ဢေႃႈၶႃႈ မႂ်ႇသုင်ၶႃႈ။ ပဵၼ်ႁိုဝ်ၽွင်ႈ။ ဢေႃႈ မႃးယင်းယူႇၶႃႈ ဝေႇတၼႃႇၵေႃႈ တဵမ်ထီႈဢႃႈ။ တဵမ်ထီႈဢႃႈၼေႃႈ။ တဵမ် 100% ဢႃႈ။ မႃးၵေႃႈ ႁပ်ႉပွႆႇ ႁပ်ႉပွႆႇယူႇၶႃႈ။ မၼ်းၸဵပ်းႁၢႆ ၸဵပ်းႁၢႆဢႃႈၼေႃႈ။ ဢေႃႈ။ မႃးႁႅင်းဢႃႈၼေႃႈ။ မႃးႁႅင်း။ ထၢမ်မဵဝ်းလူး ၶႂ်ႈထၢမ်။ ဢဝ် ၸဝ်ႈပဵၼ်ႁိုဝ်။ ဢေႃႈ ဝႆႈသႃၶႃႈ။ ဢေႃႈ ဝေႇတၼႃႇမႃးလီဢေႃႈၶႃႈ။ ဢေႃႈ ၸဵပ်းႁႅင်းဢေႃႈၶႃႈ။ ဢေႃႈ။ ဢူဝ်ႈ ဢမ်ႇၶႂ်ႈၶၢမ်ႇလႆႈဢေႃႈ။ ယူႇတၢင်းၼိူဝ်ၼႆႉ ဢမ်ႇလႆႈၼႃႇ ၸဝ်ႈ လႆႈၶၢမ်ႇ။ ပိူၼ်ႈယုၵ်ႉၶိုၼ်ႈတၢင်းၼိူဝ် ဢေႃႈ ၵမ်းဢၢႆတၵႃႇ ယၢမ်ႈၽိုၼ်ႉၼႆႉ။ ဢေႃႈ ၽိုၼ်ႉၵၼ်ၼႆႉလႄႈ ၶတ်းၽဵတ်းဢႃႈ ၸမ်တေလႆႈဢႃႇရူမ်ႇၼႆႉ မၼ်းၼႃႇၸႂ်ၼေႃႈ။ ၶတ်းၸႂ်ယႃႇပေၽိုၼ်ႉ။ ဢေႃႈ ၸိုၵ်းၽိုၼ်ႉလႄႈၶႃႈ။ ၶႃႈ လီဢႃႈ။ ၸဝ်ႈလူး ပဵၼ်ၼႆ ၽိုၼ်ႉယူႇဢႃႈ ယွၵ်ႇဢႃႈၼႆႉ။ ၶႂ်ႈယူႇဢႃႈ။ ယဵၼ်လႆႈၶႃႈ။ ပေႃးယိူၼ်ႉလႆႈတႄႉလီဢႃႈ။ ဢေႃႈၶႃႈ တေၶတ်းၸႂ်ဢေႃႈ။ မၼ်းႁူႉဢရသႃႇမၼ်းမႃး ပေႃးယိူၼ်ႉလႆႈၼႆႉ။ ဢေႃႈၶႃႈ။ ပေႃးဢမ်ႇယိူၼ်ႉလႆႈၵေႃႈ မၼ်းယူႇတီႈၵဝ်ႇတီႈလဵဝ် တီႈၼၼ်ႈၼႃႇ။ ၸႂ်ႁဝ်းၵေႃႈ မၼ်းၵႂႃႇတၢင်းၼႃႈၼႆႉ။ ဢေႃႈၶႃႈ။ မၼ်းၵေႃႈၵိုတ်းဝႆႉတီႈၼၼ်ႈ မၼ်းၵႂႃႇတၢင်းလႂ်လႂ်။ ပေႃးမၼ်းၵႂႃႇထိုင်ၶိင်ႇၼႆႉၵေႃႈ မၼ်းၶႂ်ႈယုၵ်ႉဝႆႉတီႈၵဝ်ႇ။ ပေႃးမၼ်းၽၢၼ်ႇတူဝ်ၼၼ်ႉလႄႈၵေႃႈ လွင်ႈတၢင်းၵႂႃႇႁဝ်းလႆႈသင် လွင်ႈတၢင်းၸႂ်တီႈမၼ်းပဵၼ်ယူႇၼၼ်ႉလႆႈသင်ၵေႃႈ မၼ်းတေလႅၵ်ႈလၢႆႈမႃး။ ဢေႃႈၶႃႈ။ ၶတ်းၸႂ်ၵၼ် ယႃႇပေယုၵ်ႉဢႃႈ။ ဢေႃႈၶႃႈ။ ၼေႃႈ။ ဢေႃႈ ဝႆႈသႃ။ ပဵၼ်ႁိုဝ်ၸဝ်ႈ။ ဢေႃႈ ၸဵပ်းႁႅင်းၶႃႈ။ မၼ်းၽိုၼ်ႉလၢႆပွၵ်ႈဢၼ်ၼႆႉ တူဝ်ၼႆႉ ၶႂ်ႈၽိုၼ်ႉတီႈၵေႃႉၼႆႉ။ ၽိုၼ်ႉၼေႃႈ။ ႁႃး။ ၽိုၼ်ႉၼေႃႈ မၼ်းၸဵပ်းႁႅင်းၼေႃႈ။ မိူဝ်ႈလဵဝ်ၸဵပ်းဢေႃႈဢႃႈ။ မိူဝ်ႈၶႃႈၼႃႈ မိူဝ်ႈၵႆၼႆႉ မၼ်းၸဵပ်း မၼ်းၸဵပ်းႁႅင်းၼေႃႈ။ မိူဝ်ႈလဵဝ်ၼႆႉ ၸဵပ်းဢေႃႈဢႃႈ မိူဝ်ႈလဵဝ် တေႃႈလဵဝ်။ ၸဵပ်းဢေႃႈၶႃႈ။ မိူဝ်ႈလဵဝ်ယင်းဢမ်ႇၸဵပ်းလူး။ ဢေႃႈ မၼ်းပဵၼ်တြႃးၼႃႇၸဝ်ႈ။ ဢေႃႈ။ ၸဝ်ႈတေၸဵဝ်းလႆႈလီၵေႃႈ ပေႃးဢမ်ႇၽိုၼ်ႉၼႆၼေႃႈ။ ဢေႃႈ။ လႆႈၼမ်ႇပၢတ်ႈၼိုင်ႈ ႁူႉတူဝ် ပေႃးဢမ်ႇၽိုၼ်ႉၼႆ။ ၶတ်းၸႂ်ၼႃႇ။ ဢေႃႈ။ ပဵၼ်ႁိုဝ် ၸဝ်ႈသီႇသႅင်ႇၼေႃႈ။ ၸဵပ်းၶႃႈ။ ပဵၼ်ႁိုဝ်ၶႃႈ။ ၸဵပ်းၶႃႈ။ ၽိုၼ်ႉယူႇဢႃႈ။ ၽိုၼ်ႉၼႆႉ ၽိုၼ်ႉၼိုင်ႈၼႆႉ။ ႁႃး။ ၽိုၼ်ႉၼႆႉ ၽိုၼ်ႉၵၼ်ၼိုင်ႈ။ ၽိုၼ်ႉၵႃႈႁိုဝ်ၼႆႉ။ ၽိုၼ်ႉၼႆႉ ၽိုၼ်ႉၵၼ်ၼိုင်ႈၼႆႉ။ ၽိုၼ်ႉၼေႃႈ။ ၶၢမ်ႇလႆႈယူႇၼေႃႈ။ ဢေႃႈ။ ၵူတ်းလႆႈယူႇ ယိူၼ်ႉလႆႈယူႇၼေႃႈ။ ဢေႃႈ။ ဢေႃႈ။ သူင်ႇမႃးၶိုၼ်းၼႃႇ။ ဝႆႈၶႃႈ ၸဝ်ႈသြႃႇ။ ၼေႃႈ။ ဢဝ်တၢင်းၼႆႉၵွၼ်ႇၼႃႇ ဢမ်ႇၸႂ်ႈၵေႃႈ။ တၢင်းၼႆႉၵွၼ်ႇၼႃႇ သြႃႇ။ တၢင်းၼႆႉ ဢဝ်ပရမၢၼ်ႇတၢင်းၼႆႉ။ မႄႈဢွၵ်ႇလူး ပဵၼ်ၼႆ။ ထၢမ်ၵမ်းလဵဝ်ဢႃႈ။ ယၢပ်ႇဢဝ်ၵေႃႈထၢမ်။ သႃႇထုၶႃႈ။ ဢေႃႈ ၸဵပ်းၼမ်ဢေႃႈ သြႃႇၶႃႈ။ မၼ်းၼင်ႈမႃးပလဵၼ်ႇၼႆႉၵေႃႈ မၼ်းၵေႃႈၸဵပ်းလီၶႃႈ။ ဢေႃႈ မၼ်းၵေႃႈႁၼ် မၼ်းၵေႃႈပဵၼ်ဢၼတ်ႉတၶႃႈၼႃႇၼေႃႈ။ ႁတ်းၼင်ႈၶိုၼ်းယဝ်ႉဝႃႈ မႃးပလဵၼ်ႇၼႆႉ။ ႁႃး ႁတ်းၼင်ႈၶိုၼ်းယဝ်ႉဝႃႈ။ ၼင်ႈဢေႃႈ မိူဝ်ႈၵႆႈၵေႃႈၼင်ႈ မိူဝ်ႈဝႃး ၼင်ႈ။ ပေႃးၼင်ႈ 2 ၸူဝ်ႈမူင်းၵေႃႈ လူဝ်ႇၼင်ႈမႃးပလဵၼ်ႇၼၼ်ႉ။ ၼင်ႈဢေႃႈ ၼင်ႈ။ ၼင်ႈဢေႃႈၶႃႈ။ တႄႇဝႃႈ မၼ်းၵေႃႈပဵၼ် မၼ်းပဵၼ်ဢၼတ်ႉတဢေႃႈ။ တႄႇဝႃႈ ဢၼတ်ႉတၼႆႉ ၼမ်လိူဝ်ဢတ်ႉတၶႃႈ။ တႄႇဝႃႈ မၼ်းၵေႃႈ ပေႃးဝႃႈမၼ်းၸဵပ်းၼႆၵေႃႈ ၶႃႈဢမ်ႇၶႂ်ႈမၼ်းၸဵပ်းမၼ်းၼၼ်ႉၼေႃႈ။ လႄႈ ၸႂ်ၼႆႉဝႃႈ တၢႆၵေႃႈ တိူင်းမၼ်းၼႃႇ ဢမ်ႇပဵၼ်သင်ၼႆ သမ်ႉၸႂ်ႉလၢႆၶၢဝ်းယၢမ်း တီႈဢၼ်ၸဝ်ႈသြႃႇႁဝ်းပူတ်းၼၼ်ႉၼႆၶႃႈ။ ဢေႃႈ လႄႈ ၸႂ်တြႃးတႄႉ လဵပ်ႈလွႆးယူႇၶႃႈ။ သႃႇထုၶႃႈ မီးၸိူင်ႉၼႆၵူၺ်းၶႃႈ။ ၶႃႈဢေႃႈ။ ပဵၼ်ႁိုဝ်ၸဝ်ႈ ၶႅမ်ႉမႃးလိူဝ်ၵဝ်ႇတႄႉတႄႉလူးၼၼ်ႉ ၶႃႈတႄႉ ၼေႃႈ။ ႁႅင်းၼႃႇၶႃႈ ၸဝ်ႈသြႃႇၶႃႈ။ ပဵၼ်ႁိုဝ် ဝႃႈႁႅင်းၼႃႇ ၶႃႈ ၸဝ်ႈသြႃႇၶႃႈ။ ႁႃး ပိၵ်ႉဝႆႉယဝ်ႉၼၼ်ႉ။ ၸဵပ်းႁႅင်းၼႃႇၶႃႈ ၸဝ်ႈသြႃႇၶႃႈ။ လႆႈ။ ဢွၵ်ႇယဝ်ႉၼေႃႈ။ ဢေႃႈ ဝႃႈႁိုဝ်ၵေႃႈ။ ၸဵပ်းႁႅင်းၼႃႇၶႃႈ။ ဢေႃႈ ၸဵပ်းႁႅင်းဢေႃႈၼေႃႈ။ ဢေႃႈ ယိူၼ်ႉလႆႈယူႇမႃး။ ဢေႃႈ ၼႆႉတေယိူၼ်ႉလႆႈယူႇၶႃႈ။ မၼ်းယင်းပဵၼ်ယဝ်ႉ မိူၼ်တီႈမၢၵ်ႇႁူဝ်ၸႂ် တီႈၶႂ်ႈႁႃၶႂ်ႈသင်ၼႆႉ ႁၢႆမူတ်းယဝ်ႉၼႆႉ။ ဢေႃႈ ပဵၼ်ၼႃႇၶႃႈ။ ၼၼ်ႉၼႃႇ မၼ်းၸပ်းလၢႆးမၼ်းယဝ်ႉၼၼ်ႉ။ ဢေႃႈ ႁဝ်းလူဝ်ႇၽၢၼ်ႇၸဵပ်းလႆႈၼႆႉ။ မၼ်း မိူဝ်ႈႁဝ်းၺႃးၵၼ်တီႈထမ်ႈၼႆႉ မၼ်းမိူၼ်ၸိူင်ႉၼႆ။ ဢေႃႈ။ ၼႃႈတႃၵေႃႈ ဢမ်ႇမိူၼ်ၸိူင်ႉၼႆ။ ၵေႃႈပဵၼ် ပေႃးၵေႃႈ မႆႈၽၢၵ်ႇၼိုင်ႈ ၶႅင်ၽၢၵ်ႇၼိုင်ႈ ပဵၼ်ၸိူင်ႉၼၼ်ၶႃႈ သြႃႇ။ ပေႃးႁဵတ်းတိၵ်းတိၵ်းၵေႃႈ ပေႃးဢမ်ႇမီးယဝ်ႉဢႃႈ။ လီဢႃႈ။ ၼႆၶႃႈ ၸဝ်ႈသြႃႇ။ ၸဝ်ႈလူး ပဵၼ်ၼႃႇ ၸဝ်ႈသီႇရိ။ ဝႆႈသႃ ၸဝ်ႈသြႃႇၶႃႈ။ ၶႃႈပဵၼ် ဢမ်ႇပေႃးၸဵပ်း ၸဝ်ႈသြႃႇၶႃႈဢေႃႈ။ မၼ်းၸဵပ်းဢႃႈ။ မၼ်းဢမ်ႇပေႃးၸဵပ်း မႃးႁၢႆ မႃးႁၢႆဢေႃႈ ၸဝ်ႈသြႃႇၶႃႈ။ ၸဵပ်းႁၢႆ ၸဵပ်းႁၢႆၼေႃႈ။ ဢေႃႈၶႃႈ။ ၼင်ႈသုတ်းယဝ်ႉဢႃႈ ဢၼ်ၸဵပ်းမၼ်းၼႆႉ တၢမ်းတႄႉသုတ်းယဝ်ႉဢႃႈ။ ဢၼ်ၶတ်းၽဵတ်ႉ ဢၼ်တၢင်ႇၼႆႉ ဢၼ်တၢင်ႇတႄႉသုတ်းယဝ်ႉ ၸဝ်ႈသြႃႇၶႃႈ။ ဢၼ်ၵိုတ်းလူဝ်ႇၶတ်းၽဵတ်ႉၵေႃႈယဝ်ႉ။ တၢမ်းတႄႉၶတ်းၽဵတ်ႉဢႃႈ လႆႈဢႃႈ။ လႆႈတႄႉလႆႈယူႇ ၸဝ်ႈသြႃႇၶႃႈ။ ပေႃးမၼ်းၸဵပ်းၵေႃႈ လူဝ်ႇၸၢမ်းတူၺ်းၼၼ်ႉ။ ၶႃႈ။ ပေႃးမၼ်းၸဵပ်းႁၢႆ ဢမ်ႇထူဝ်းလႃႈ။ ၶႃႈ။ လူဝ်ႇၸၢမ်းတူၺ်းဢႃႈ။ ၶႃႈ။ ပေႃးမၼ်းၸၢမ်းတူၺ်း ပွင်ႇၵေႃႈ မၼ်းမႃးၶိုၼ်းၼၼ်ႉၼႃႇ။ ဢေႃႈၶႃႈ။ ၸႂ်ႈဝႃႈ ႁႂ်ႈၸၢမ်းၵိင်ႇၼႃႇ။ ဢေႃႈၶႃႈ။ ပေႃးမၼ်းၸဵပ်းၼႆႉ ႁဝ်းလူဝ်ႇၼင်ႈၶတ်းၽဵတ်ႉ။ ဢေႃႈၶႃႈ။ ၶိုဝ်းမၼ်းၽၢၼ်ႇလႆႈ 2 ၸူဝ်ႈမူင်းဢႃႈ ပေႃး ဢေႃႈၶႃႈ။ ပေႃးမၼ်းၼင်ႈထႅင်ႈ ပွင်ႇမႃးၶိုၼ်းၼႃႇ ၸဵပ်း။ ဢေႃႈၶႃႈ။ ပေႃးမၼ်းပွင်ႇမႃးၵေႃႈ လူဝ်ႇၼင်ႈၶတ်းၽဵတ်ႉၵႂႃႇတိၵ်းတိၵ်း။ ဢေႃႈၶႃႈ။ ၸၢမ်းတူၺ်းၼႆႉ။ ၶႃႈ။ မီးမႄႈၼေႃႈ။ ဢေႃႈ။ ပဵၼ်ၸိုဝ်ႈ ၼိုင်ႈဢူင်ႇဢၢင်ႇဝၢင်ႇၼၼ်ႉၼႃႇ။ ပိူၼ်ႈၵဝ်ႇဢၼ်လဵဝ်ၼၼ်ႉ။ သၼ်ႇငွင်ႇငဝ်ႇငဝ်ႇၼေႃႈ။ ပဵၼ်ႁိုဝ်မႄႈဢေႃႈ။ ဢေႃႈၶႃႈ ဝေႇတၼႃႇ မၢင်ၵမ်းၵေႃႈၶိုၼ်ႈႁႅင်းဢေႃႈ၊ ပေႃးမၢင်ၵမ်းၵေႃႈႁၢႆၶႃႈ၊ မၢင်ၵမ်းၵေႃႈၽုတ်းမႃးဢေႃႈၶႃႈ။ မၢင်ပွၵ်ႈၵေႃႈ ပေႃးၶိုၼ်ႈႁႅင်းၼႃႇၵေႃႈ ၽိုၼ်ႉဢေႃႈ၊ မၢင်ပွၵ်ႈၵေႃႈဢမ်ႇၽိုၼ်ႉ။ ဢမ်ႇၽိုၼ်ႉၼႆႉ ဢမ်ႇလႆႈဢႃႈ။ လႆႈဢေႃႈ မၢင်ပွၵ်ႈဢႃႈ။ ၸႂ်ၼႆႉ မၼ်းတိုၼ်းပဵၼ်ထိုင် မၼ်းတိုၼ်းၶႂ်ႈၽိုၼ်ႉ ၶႂ်ႈယုၵ်ႉႁဵတ်းၼႆၼႆႉ။ ဢၼ်ၼၼ်ႉၼႃႇ ဢၼ်မၼ်းၶႂ်ႈၽိုၼ်ႉၼၼ်ႉ ပဵၼ်ဢတ်ႉတၼၼ်ႉၼႃႇမႄႈ ၼေႃႈ။ ပေႃးဢူတ်းဢဝ်ၵေႃႈ ဢမ်ႇလႆႈဢေႃႈ။ ၸႂ်ၼႆႉ ၶႂ်ႈၽိုၼ်ႉ ၼႆႉၼႃႇ မႄႈ။ မၢင်ပွၵ်ႈ ဢၼ်မၼ်းၸဵပ်း ဢၼ်မၼ်းၸဵပ်းၼႆႉ မၼ်းပဵၼ်ဢၵျူဝ်းမၼ်း ပိူၼ်ႈႁွင်ႉဝႃႈ တုၵ်ႉၶသၸ်ႉၸႃႇ။ ဢၼ်မႄႈႁဝ်းၸဵပ်းမႃး မၼ်းၶႂ်ႈၽိုၼ်ႉၼႆႉ မၼ်းပဵၼ်ဢၵျွင်းမၼ်း၊ ဢၵျွင်းမၼ်းၼႆႉ ပဵၼ်သမုတယသၸ်ႉၸႃႇ။ ဢၼ်ႁဝ်းဝူၼ်ႉဝႃႈ ဢၼတ်ႉတၼႆႉ ဢမ်ႇၽိုၼ်ႉ၊ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၽိုၼ်ႉ၊ မၼ်းဢမ်ႇၸႂ်ႈၵဝ်လူးၼၼ်ႉ။ ဢၼ်ၼၼ်ႉၼႃႇ ပဵၼ်ဢၵျွင်းသုၶ ႁွင်ႉဝႃႈ မၵ်ႉၵသၸ်ႉၸႃႇ။ ႁဝ်းလူဝ်ႇတေႃးတိုၵ်းပေႉသႂ်ႇ ဢၼ်ၶႂ်ႈၽိုၼ်ႉၼၼ်ႉၼႃႇ။ ဢၼ်ၸဵပ်းၼႆႉ မၼ်းပဵၼ်လွင်ႈၸဵပ်းဝႆႉမႄႈ။ မၼ်းၸဵပ်းယၢဝ်းၵေႃႈလီ၊ ၸဵပ်းၼမ်ၵေႃႈလီ၊ ၸဵပ်းႁၢႆၵေႃႈလီ၊ မၼ်းပဵၼ်လွင်ႈၸဵပ်းဝႆႉ။ မၢင်ပွၵ်ႈမၢင်ပွၵ်ႈၼႆႉ ႁဝ်းဝႃႈ ပေႃးမၼ်းၸဵပ်း ၸဵပ်းႁၢႆတႄႉၵေႃႈ လီႁဵတ်းယူႇ။ ၵူၺ်းၵႃႈ ပေႃးမၼ်းၸဵပ်းႁႅင်း ၸဵပ်းႁႅင်းၼႆႉ မၼ်းၶႂ်ႈၶၢမ်ႇလႆႈ ၶႂ်ႈၽိုၼ်ႉၼႆႉ။ ဢၼ်မိူဝ်ႈမၼ်းပေႃႇမႃးဝႃႈ ၶႂ်ႈၽိုၼ်ႉၼၼ်ႉၼႃႇ မၼ်းပဵၼ်ႁဵတ်ႇတုၵ်ႉၶမၼ်းၵေႃႈလႄႈၼၼ်ႉ။ လူဝ်ႇၶတ်းဢၼ်တူဝ်ၼၼ်ႉၼႃႇ၊ မၼ်းဢမ်ႇၸႂ်ႈဝႃႈ လူဝ်ႇၶတ်းဝႃႈ ပေႃးမၼ်းၸဵပ်းမႃးလႄႈ ႁဵတ်းၸိူင်ႉလႂ် မၼ်းၸဵပ်း ယႃႇပေၵႂႃႇႁႃလၢႆးၼၼ်ႉၼႃႇ မႄႈၼေႃႈ။ မၢင်ၵမ်းၼႆႉ ၸဵပ်းဝႃႈ ၸႂ်ၼႆႉ ၶႂ်ႈၽိုၼ်ႉႁႂ်ႈၼႆၶႃႈ။ ဢၼ်ၶႂ်ႈၽိုၼ်ႉ ၸဵပ်း ဢၼ်ၸဵပ်းလႄႈ ဢမ်ႇၶႂ်ႈၽိုၼ်ႉၵေႃႈလီ၊ ဢၼ်ၸဵပ်းလႄႈ ၶႂ်ႈၽိုၼ်ႉၼၼ်ႉၵေႃႈလီ၊ မၼ်းၵေႃႈပဵၼ်ဢတ်ႉတမူတ်းၼၼ်ႉလႄႈ။ မိူၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉ ပေႃးႁဝ်းဝၢင်းယဝ်ႉ ပေႃးႁဝ်းၼင်ႈ ႁဝ်းၵေႃႈ ႁဝ်းဢမ်ႇလူဝ်ႇလူင်းၼၼ်ႉၼႃႇ၊ တေပဵၼ်ၸိူင်ႉၼၼ်။ သုၶမႃးၵေႃႈယဝ်ႉဢႃႈ၊ တုၵ်ႉၶမႃးၵေႃႈယဝ်ႉဢႃႈ၊ ႁဝ်းၼင်ႈၸိူင်ႉၵေႃႈ ၼင်ႈၸိူင်ႉၼၼ်ၵွၼ်ႇၼႃႇ။ မႄႈႁဝ်းသမ်ႉဝူၼ်ႉၸိူင်ႉလႂ် ပေႃးမၼ်းပဵၼ်ၸိူင်ႉၼၼ်။ ၸႂ်ၵေႃႈ ဝူၼ်ႉၵွၼ်ႇၶႃႈ၊ မၼ်းတိုၼ်းပဵၼ်ႁိုင်ဝႃႈ မၼ်းၼင်ႇဝႃႈ ၶႂ်ႈယုၵ်ႉ ႁဵတ်းၼႆၼႆႉ ၶႂ်ႈယုၵ်ႉ ႁႂ်ႈၵေႃႈယုၵ်ႉၶႃႈၵေႃႈ ဢမ်ႇၸႂ်ႈ မိူဝ်ႈမၼ်းပဵၼ်ၸိူင်ႉၼၼ်ၼႆႉ မႄႈႁဝ်းဝူၼ်ႉၸိူင်ႉႁိုဝ်ၼႆ ဢဝ်တြႃးၸၢင်ႈႁဵတ်း ဝူၼ်ႉၸိူင်ႉၽွင်ႈ။ ၶႃႈၵေႃႈဝႃႈ ဢၼတ်ႉတဝႃႈသေ ဢေႃႈ မၼ်းၸႂ်ၶႃႈၼႆႉ မၼ်းပဵၼ်ႁိုင်ဝႃႈၼႆ မၼ်းဝႃႈ မၼ်းၼႃႇ ၶႂ်ႈယုၵ်ႉႁဵတ်းၼၼ်ၼႃႇ။ ပေႃးႁၢမ်ႈဢူတ်းၵေႃႈ ႁၢမ်ႈဢူတ်းလႆႈၶႃႈ။ မၼ်းပဵၼ်ၸိူင်ႉၼႆၼႆ ၸႂ်ၼႆႉ မၼ်းလူဝ်ႇပေႉတူဝ်ၼၼ်ႉလႆႈၼၼ်ႉၼႃႇၼေႃႈ။ မၼ်းပဵၼ်ၸႂ်ဢတ်ႉတၼၼ်ႉၼႃႇ မၼ်းလူဝ်ႇပေႉတူဝ်ၼၼ်ႉလႆႈ။ မၼ်းလူဝ်ႇဝၢင်း မႄႈႁဝ်းလူဝ်ႇၶတ်းၸႂ်ဝၢင်းတူဝ်ၼၼ်ႉလႆႈၼႃႇ။ မႄႈႁဝ်းလူး ပဵၼ် ၶႃႈ သႃႇၶႃႈ။ ပေႃးၼင်ႈၼႆ ဢဝ်ၶႃၵႆႇၼႆႉတႄႉလႄႈၶႃႈ ၵႆႇဝႆႉၸိူင်ႉၼႆ ပေႃးႁိုင်မႃးဢိတ်းၼႆၵေႃႈ မၼ်းၸဵပ်းၼႃႇၶႃႈ။ ဢေႃႈ ၸဵပ်းၼႃႇ မၼ်းယဵၼ်လႆႈ ဢဝ်ၵႃႈလႄႈလူင်း ပေႃးလူင်းဢဝ်ၵေႃႈ ၼင်ႈတေႃႇၵႂႃႇထႅင်ႈၼႆၵေႃႈ ဢမ်ႇလႆႈၶႃႈ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ဢေႃႈ ပေႃးမၼ်းတၢင်ႇၼႆ မၼ်းၸဵပ်းလီမိူဝ်ႈ မၼ်းၸဵပ်းႁၢႆ ၸဵပ်းႁၢႆမိူဝ်ႈ ၸဵပ်းတႄႉၸဵပ်းၶႃႈ ၸဵပ်းၵေႃႈ တႄႇဝႃႈမၼ်းၵေႃႈဢူတ်းလႆႈၶႃႈ ၸဵပ်းဢွၼ်ႇၸဵပ်းတႄႉ။ ဢေႃႈ ပဵၼ်ၸိူင်ႉၼၼ်ၵူၺ်းၶႃႈ ၸဵပ်းႁူ ၸဵပ်းတေႃႇယဝ်ႉၼၼ်ႉ။ ပေႃးၸဵပ်းဢဝ် ပေႃးၵႂႃႇလိုဝ်ႈၵေႃႈ တူဝ်ၼႆႉမၼ်းမဝ်လီၼႃႇၵူၺ်းဢေႃႈ။ ၵေႃႈၼၼ်ႉၼႃႇ ပေႃးဝႃႈႁဝ်းၶၢမ်ႇၸဵပ်းၶၢမ်ႇယၢပ်ႇ ၼမ်ၵိူဝ်ႇလီၶႃႈၼၼ်ႉ ပေႃးဝၢႆးမၼ်းမႃးၼႆႉ မၼ်းတေဝဝ် မၼ်းတေဝဝ်တူဝ်ဝဝ်ၸႂ်ၼၼ်ႉၼႃႇ ပေႃးမႄႈႁဝ်းၶၢမ်ႇလႆႈ။ ၶႃႈၵေႃႈၶတ်းႁႂ်ႈတၢင်ႇလႆႈၼႆ မၼ်းၵေႃႈဢမ်ႇတၢင်ႇသုတ်းလႄႈ တေႃႇ 2 ၸူဝ်ႈမူင်းၼၼ်ႉၶႃႈ ၶႃႈၶတ်းတူၺ်းဢေႃႈ။ မၼ်းၸဵပ်းၼႃႇၶႃႈ ပေႃးဢဝ်လူင်းဢၼ်လႂ်ၵေႃႈ ႁၢမ်ႈလႆႈ ၸဵပ်းၵေႃႈ ႁၢမ်ႈယဵၼ်လႆႈ ပဵၼ်ၸိူင်ႉၼၼ်ၶႃႈၼႆႉ။ ၶႃႈ သႃႇထု ၶိုဝ်းမၼ်းလႆႈ။ ဢေႃႈၶႃႈ ဢဝ်လႄႈ။ ပဵၼ်ႁိုဝ်မႄႈ ပဵၼ်ႁိုဝ်ၽွင်ႈ ႁၼ်ယင်ၽွင်ႈ။ ဢေႃႈ တႃႇသွင်သၢမ် မိူဝ်ႈၼႆႉသၢမ်ပွၵ်ႈၼေႃႈ မိူဝ်ႈၶမ်ႈဝႃးပွၵ်ႈတႄႉ ဢမ်ႇၽိုၼ်ႉႁေၵမ်းၶႃႈ။ ဢေႃႈ ဢဝ်လူင်းႁေၵမ်း။ မိူဝ်ႈၼႆႉၵေႃႈ ဢမ်ႇဢဝ်လူင်း။ ဢမ်ႇဢဝ်လူင်း။ မိူဝ်ႈပူၼ်ႉမႃးတႄႉ ဢဝ်လူင်းဢေႃႈ။ မိူဝ်ႈဝႃး မိူဝ်ႈသိုၼ်းတႄႉ ဢဝ်လူင်းဢေႃႈ။ ပွင်ႇဝႃႈ ၶိုၼ်ႈၸၼ်ႉမႃးၼေႃႈ။ မေႃၽိုၵ်းမႃးၵေႃႈၼေႃႈ မေႃႁူႉမႃး။ ဢူတ်းလႆႈၸႂ်ႈ ဢူတ်းလႆႈၵေႃႈ တေဝႃႈ ၼမ်ႉႁိုဝ်ၼႆႉ တႅၵ်ႇၵမ်းလႂ်ၵမ်း ပွႆႇမၼ်းလႄႈ ဢူတ်း ၸၵ်းၵႂႃႇပႆႁၢင်ႈၼႃႇ ၶူဝ်းဢမ်ႇဢဝ်မႃး ဢဝ်မႃးယူႇမိူဝ်ႈ တႅၵ်ႇၵေႃႈ ၵႂႃႇသၵ်ႉၵၼ်ၵေႃႈယဝ်ႉ ပဵၼ်ဢၼ်မႂ်ႇ ပဵၼ်ႁိုဝ်။ ဢေႃႈၶႃႈ ဝႆႈသႃၶႃႈ။ ဢေႃႈၶႃႈ တပႄးတႄႉ ယႃႇတေၵၢၼ်ႉၶႃႈ။ မၼ်းၸဵပ်းႁႅင်းၼႃႇ ႁႄႉၵေႃႈ မၼ်းလိူဝ်ၸႂ်ႁႅင်းၼႃႇလႄႈ မိူဝ်ႈၼႆႉတႄႉ ႁႆႈၵမ်ႉၶႃႈ။ တႄႉ ပေႃးမၼ်းဢွၵ်ႇသဵင်ၵေႃႈယဝ်ႉ မၼ်းၶႂ်ႈတူၵ်းၵေႃႈ ပွႆႇမၼ်းတူၵ်းဢႃႈ။ ဢေႃႈ ယႃႇပေၶႃႈ။ ၶႂ်ႈတူၵ်းၵေႃႈ ပွႆႇမၼ်းတူၵ်း ပဵၼ် ထိုင်မၼ်းဢွၵ်ႇမႃးသဵင်ႈသဵင်ႈ ၼမ်ႉႁူၼမ်ႉတႃၼႆႉ ၼၼ်ႉၼႃႇ လိူဝ်ၸႂ်ၼႃႇလႄႈၶႃႈ။ ပေႃးယႃႇပေဢွၵ်ႇသဵင် ၼႃႇ မၼ်းတူၵ်းၸႂ်ၵၼ်မူတ်း။ ၶၢမ်ႇလႆႈယူႇမိူဝ်ႈ။ ဢေႃႈၶႃႈ ၶၢမ်ႇလႆႈဢေႃႈၶႃႈ။ မၼ်း 5 ဝၼ်းယဝ်ႉၼႆႉ 4 ဝၼ်း 5 ဝၼ်းယဝ်ႉၼေႃႈ။ ဢေႃႈၶႃႈ။ ပေႃးမၼ်းၵၢၼ်ႉၼႆႉ မၼ်းၵၢၼ်ႉမိူဝ်ႈဝၼ်းထူၼ်ႈ 3 ထူၼ်ႈ 4 ၼႆႉ။ ဢေႃႈၶႃႈ။ ပေႃးယူႇၸမ်ၼႆႉ လႅၼ်ႈပွၵ်ႈယဝ်ႉ။ ပွၵ်ႈ ထႃႈဢဝ်ၶႃလူင်းၵၼ်တေႃႈၶႃႈ ထႃႈဢဝ်ၶႃလူင်းၼႆႉ တႃၼွၼ်းၶႂ်ႈၶဝ်ႈၶႃႈဢေႃႈ။ ထႃႈဝႃႈဢဝ်ၶႃၵၢႆႇၼႆတႄႉၵေႃႈ လႆႈယူႇၶႃႈ။ ဝေႇတၼႃႇၵေႃႈမီးမႃးၶႃႈဢေႃႈ။ ဢဝ်ၶႃၶိုၼ်ႈၼႆႉၼႃႇ။ ပေႃးဢဝ်လူင်း မၼ်းမီးႁိုဝ်။ မီးၶႃႈ။ မၼ်းၸႂ်ၽူင်ႉၸႂ်ပိဝ်ၼမ်ၼႃႇၶႃႈ။ ၼၼ်ႉ ယူႇလႆႈပိူၼ်ႈႁႂ်ႈတၢင်ႇၼၼ်ႉၼႃႇ။ ၵူၺ်းဝႃႈ ၽြႃးပဵၼ်ၸဝ်ႈၼင်ႈ ယူဝ်းယူဝ်း မီးၽြႃးပဵၼ်ၸဝ်ႈလႆႈၼင်ႈတၢင်ႇမူတ်းလႄႈၼေႃႈ။ မၢင်ဢၼ်ၵေႃႈၼင်ႈမႁႃႇပလိၼ်ႇ မၢင်ဢၼ်ၵေႃႈၼင်ႈတၢင်ႇ ဢၼ်ၼင်ႈယူဝ်းယူဝ်း မီးတူၺ်းၼေႃႈ ၽြႃးတူၺ်းၼေႃႈ ပိူၼ်ႈႁဵတ်းဢွၵ်ႇမႃး။ ဢေႃႈၶႃႈ။ မႄႈႁဝ်းပဵၼ်ႁိုဝ်။ ဢေႃႈ မႄႈႁဝ်းဝူၼ်ႉၸိူင်ႉႁိုဝ်ၼၼ်ႉ တိုၵ်ႉသၼ်ႇတိုၵ်ႉၶွၼ်းယူႇ ဝူၼ်ႉၸိူင်ႉႁိုဝ်။ ဝႆႈသႃၶႃႈ ၶႃႈတေၵႂႃႇမႃးမိူဝ်ႈၼႆႉၵူၺ်းၶႃႈ။ ဢေႃႈ။ ယၢမ်း မိူဝ်ႈၵူႈပွၵ်ႈၼႆႉ ပေႃးႁဝ်းၼင်ႈၵေႃႈ သၼ်ႇယူႇႁႃႉ။ ယၢမ်ႈၼင်ႈတီႈလႂ်မႃးၽွင်ႈ၊ ယၢမ်ႈၼင်ႈလၢႆၸူဝ်ႈမူင်း။ သၼ်ႇယူႇၶႃႈ သၼ်ႇယူႇၶႃႈ။ ယၢမ်ႈၼင်ႈလၢႆၸူဝ်ႈမူင်း။ လၢႆၸူဝ်ႈမူင်းၵေႃႈ မွၵ်ႈ 3-4 ၸူဝ်ႈမူင်းၵေႃႈလႆႈယူႇၶႃႈ။ ပေႃးမႄႈႁဝ်းၶႂ်ႈႁၢႆဝႃႈသၼ်ႇ။ ၶႂ်ႈႁၢႆယူႇၶႃႈ။ ပေႃးၶႂ်ႈႁၢႆသၼ်ႇ မႄႈႁဝ်းလူဝ်ႇတၢင်ႇၼႃႇ၊ တၢင်ႇဢဝ် တၢင်ႇသုင်ဢဝ်။ မိူဝ်ႈလဵဝ်ၼႆႉ ဝေႇတၼႃႇမႄႈႁဝ်း မၼ်းၶိုၼ်ႈတၢင်းၼိူဝ်။ ၸႂ်ႈယဝ်ႉၶႃႈ။ ႁဝ်းလူဝ်ႇတိုၼ်ႇလူင်းမႃးၶိုၼ်းၼႃႇ။ ၸႂ်ႈယဝ်ႉၶႃႈ မၢၼ်ႇယဝ်ႉၶႃႈ။ ၶႃႈ ပီႈၼင်ႈတၢင်ႇၶႃႈ။ ဢမ်ႇၸႂ်ႈ တၢင်ႇသုင်ထႅင်ႈ။ တၢင်ႇသုင်ထႅင်ႈၶႃႈ။ ဢေႃႈ မႄႈႁဝ်းတၢင်ႇၸိူင်ႉ တၢင်ႇၼႆႉ ၸဝ်ႈသြႃႇတူၺ်း။ ၶႃႈ။ ဢဝ်ၶႂႃမႃးသၢႆႉၼေႃႈ။ ၶႃႈ။ တၢင်ႇမႃးတီႈငဝ်ႈၶႃၼႆႉ ဢမ်ႇလႆႈဢႃႈ။ တၢင်ႇသၢႆႉၶႃႈ။ ဢဝ်မႃးထိုင်ၵႃႈၼႆႈၶႃႈ။ ထိုင်မႃးတီႈငဝ်ႈၶႃလႆႈဝႃႈ။ လႆႈၶႃႈ။ ဝၢင်းတူၺ်း။ ပေႃးဢမ်ႇလႆႈၵေႃႈ သမ်ႉမႄႈႁဝ်းသမ်ႉၶိုၼ်းဢဝ် မႄႈႁဝ်းဢဝ်သၢႆႉမႃးၶႂႃၵေႃႈလႆႈ။ ပေႃးမၼ်းတၢင်ႇယၢပ်ႇၼေႃႈ။ လႆႈၶႃႈ။ သၢႆႉမႃးၶႂႃၼႆႉ ယၢမ်ႈႁဵတ်းယူႇဝႃႈ။ ဢမ်ႇယၢမ်ႈႁဵတ်းၶႃႈ။ ပေႃးဢမ်ႇယၢမ်ႈႁဵတ်းၼႆ မႄႈႁဝ်းယႃႇပေတၢင်ႇ ယႃႇပေတၢင်ႇတၢင်းသုင်တိူဝ်ႉ။ ၸၢမ်း မႄႈႁဝ်းၸၢမ်းဢဝ်သၢႆႉမႃးတၢင်းၶႂႃ။ သၢႆႉမႃးတၢင်းၶႂႃ။ ပဵၼ်ၽၢႆႇမၼ်းဢေႃႈ။ ပဵၼ်ၽၢႆႇ တၢင်းၼႆႉတႄႉငၢႆႈယူႇၶႃႈ။ ဢဝ်သၢႆႉမႃးတၢင်းၶႂႃၼၼ်ႉၼႃႇ။ ႁဵတ်းၸိူင်ႉၼႆ မႄႈႁဝ်း လႆႈဝႃႈ ယၢမ်ႈႁဵတ်းဝႃႈ ၸိူင်ႉၼၼ်။ လႆႈၶႃႈ ငၢႆႈယူႇၶႃႈ။ ပေႃးငၢႆႈတႄႉ ဢဝ်တၢင်ႇသုင်ဢိတ်းၼိုင်ႈ။ တၢင်ႇသုင်။ ဢဝ်တၢင်ႇမႃးတီႈငဝ်ႈၶႃ။ ႁဵတ်းၸိူင်ႉၼၼ်။ ပေႃးၸိူင်ႉၼႆ မႄႈႁဝ်းတေဢမ်ႇသၼ်ႇ။ ဢေႃႈ။ မိူဝ်ႈလဵဝ်ၼႆႉ ပေႃးမၼ်းသၼ်ႇၼႆႉ မၼ်းၸဵပ်းၼႆႉ တၢင်းတႂ်ႈမၼ်းဢမ်ႇပေႃးၼႃႇ မၼ်းၶိုၼ်ႈတၢင်းၼိူဝ်။ ပေႃးမၼ်းၶိုၼ်ႈၵေႃႈ မႄႈႁဝ်းသၼ်ႇတိၵ်းတိၵ်း။ ဢေႃႈၶႃႈ ဢေႃႈၶႃႈ။ ပေႃးႁဵတ်းၵႂႃႇႁဵတ်းမႃး ပေႃးဝႃႈမၼ်းပွႆႇႁိုင်ပဵၼ်ႁိုင်မႃး ၶႂ်ႈႁၢၵ်ႈၵၼ်ၼၼ်ႉလႄႈ။ ဢေႃႈၶႃႈ။ ပေႃးႁူဝ်မဝ်းလူမ်းမဝ်းမႃးၼႆ ၶႂ်ႈႁၢၵ်ႈဢႃႈ။ ဢေႃႈ မၢင်ပွၵ်ႈၵေႃႈ မေႃပိၼ်ႈၼႃႇ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ပေႃးမႄႈႁဝ်း မၢင်ပွၵ်ႈ ပေႃးၼင်ႈႁိုင်မႃး မႄႈတီႈမႄႈႁဝ်းယၢမ်ႈပဵၼ်မႃးၼႆႉ ပေႃးမၼ်းၼင်ႈၼင်ႈ ပိၼ်ႈပႅတ်ႈတီႈၼႆႈၵေႃႈမီး။ မီးၶႃႈ။ ဢၼ်ၼၼ်ႉ မၼ်းႁႅင်းမႄႈႁဝ်း ႁႅင်းတၢင်းတႂ်ႈမၼ်းဢမ်ႇပေႃး။ ဢေႃႈၶႃႈ။ မၼ်းမိူၼ်မၢၵ်ႇပူႇလူမ်းၼၼ်ႉၼေႃႈ၊ ဢၼ်မၼ်းသႂ်ႇလူမ်းမၼ်းၼႃႇ။ ဢေႃႈၶႃႈ။ လူမ်းတၢင်းၼိူဝ် မၼ်းႁႅင်းၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈ။ ပေႃးမၼ်းၶိုၼ်ႈတၢင်းၼိူဝ် မၼ်းတေၶွၼ်း၊ ပေႃးဢမ်ႇၶွၼ်းၵေႃႈ ပေႃးမၼ်းႁႅင်းႁႅင်းမႃး ပိၼ်ႈလူမ်းဢႃႈ၊ ႁႅင်းႁႅင်းမႃး ပိၼ်ႈလူမ်းဢႃႈ။ မၢင်ပွၵ်ႈ ပေႃးဝႃႈထၢတ်ႈ ၼႆႉ ၼမ်ႉၼူမ်းၾႆး ပေႃးမၼ်းႁဵတ်းၵၢၼ်ၼႆႉ ၶႂ်ႈတူၼ်ႈၶႂ်ႈႁၢၵ်ႈၵေႃႈ ပေႃႇမႃးတီႈၼႆႈ၊ လူမ်းၶႂ်ႈႁၢၵ်ႈၵေႃႈ ပဵၼ်မႃး။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈႁႅင်းၸဵပ်းမႄႈႁဝ်း မၼ်းဢမ်ႇပေႃး၊ လၢႆးၼင်မၼ်းၽိတ်းဝႆႉ။ ဢေႃႈၶႃႈ။ လၢႆးၼင်ၽိတ်းဢႃႈ။ ၵွပ်ႈပိူဝ်ႈသင်ၼႆ မၼ်း ပေႃးႁဝ်းမႃးၼင်ႈၼႆ မႄႈမၼ်းဢမ်ႇၸဵပ်းၼႃႇ။ ၶႃႈ။ မၼ်းၸဵပ်း ၼင်ႈၸိူင်ႉၼႆ သပၢႆးၶႃႈ။ မၼ်းၸဵပ်းႁၢႆ ၸဵပ်းႁၢႆၼၼ်ႉၼႃႇ။ ၶႃႈ။ ၵူၺ်းၵႃႈႁႃႉ ၶႂ်ႈၼင်ႈလၢႆးလႂ်ၵေႃႈယဝ်ႉ မႄႈႁဝ်းလူဝ်ႇႁၼ်ၸဵပ်း။ ၵူၺ်းၵႃႈ ႁူႉဝႃႈ ပေႃးဝႃႈမၼ်းၼင်ႈတႅမ်ႇၼႆ မၼ်းဢမ်ႇၸဵပ်း။ ၶႃႈ။ မွင်းၼင်ႈၵေႃႈၸဵပ်းၶႃႈ။ မႄႈႁဝ်းၶိုဝ်းဝႃႈ မိူၼ်ၼင်ႇႁဝ်းယၢမ်ႈၼင်ႈထမ်ႇမတႃႇ ၼင်ႈယူဝ်းယူဝ်းၼၼ်ႉ မႄႈႁဝ်းၶိုၼ်းဢဝ်ၶိုၼ်ႈသုင်ၼၼ်ႉၼေႃႈ။ ဢေႃႈၶႃႈ။ မၼ်းသုင်ၵႂႃႇၵေႃႈလီၶႃႈၼၼ်ႉ။ ဢေႃႈၶႃႈ။ လမ်ႇလွင်ႈမႃးတႄႉ ၸဵပ်းၼႆႉ ႁႂ်ႈမၼ်းမႃးတၢင်းတႂ်ႈၼႆ။ ဢေႃႈၶႃႈ။ ပေႃးႁဵတ်းၸိူင်ႉၼႆၵေႃႈ ဢၼ်တီႈမႄႈႁဝ်းယၢမ်ႈပဵၼ်မႃး တေႁၢႆသဵင်ႈသဵင်ႈ။ ဢေႃႈၶႃႈ။ ဢွၼ်တၢင်းမႄႈႁဝ်းၼႆႉၵေႃႈပဵၼ်ၼႃႇ၊ မႄႈႁဝ်းၼႆႉၵေႃႈပဵၼ်။ ဢၼ်ၼႆႉ လႆႈထူပ်းၺႃးၵၼ်တီႈၼႃးယိူင်းၵေႃႈပဵၼ်ၼႃႇ မႄႈႁဝ်းၼႆႉ။ မၢင်ၵေႃႉၼႆႉ ပဵၼ် 10 ပီပုၼ်ႉၼႃႇ။ ဢေႃႈ။ ၵေႃႈဢမ်ႇႁူႉလၢႆးမၼ်း။ ဢေႃႈ။ မၼ်းဢမ်ႇၸႂ်ႈဝႃႈၵႄႈငၢႆႈၼႃႇ ၵႄႈယၢပ်ႇဢႃႈ။ ဢေႃႈ။ မၢင်ၵေႃႉၼႆႉ ပဵၼ်ႁိမ်း 20 ပီၵေႃႈပဵၼ်ၼႃႇ။ ဢေႃႈ ၶႃႈ။ မၢင်ၵေႃႉပဵၼ် သဵင်ႁွင်ႉသဵင်ႁႆႈ ပိၼ်ႈၵႂႃႇ မၼ်းသမ်ႉပေႇၸႂ်ဝႃႈ ပေႃးႁဵတ်းၸိူင်ႉၼၼ်ၶဝ်ဝႃႈ ပေႃးမၼ်းၼင်ႈသမ်ႉမိူၼ်ၵဝ်ႇၶိုၼ်း သမ်ႉပဵၼ်မိူၼ်ၸိူင်ႉၼၼ် မၼ်းဢမ်ႇႁၢႆပွင်ႇ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ပေႃးၸိူင်ႉၼၼ်တႄႉ မၼ်းလၢႆးမၼ်း မၼ်းဢမ်ႇၶႂ်ႈၸႂ်ႈ။ ၶႃႈ။ ပေႃးၸိူင်ႉၼႆ ဢၼ်မၼ်းပဵၼ်လၢႆးဢဝ်သတိဢွၼ်ႁူဝ်ၼၼ်ႉ မၼ်းၵႂႃႇယၵ်ႉဝေႇတၼႃႇ ၵႂႃႇယၵ်ႉၸဵပ်းမၼ်း ၸွမ်းတီႈမၼ်းၸဵပ်း တူၺ်းၸွမ်းမၼ်းၼၼ်ႉ။ ဢေႃႈ။ ထၢင်ႇဝႃႈ ပေႃးဝႃႈမၼ်းယၵ်ႉၼႆ မၼ်းလူႉၵူၺ်းၼင်ႇၵဝ်ႇ ၵူၺ်းၵႃႈ ပေႃးမၼ်းလူႉ မၼ်းပႂ်ႉၶိတ်ႉၵႂႃႇ။ ဢေႃႈ ၸႂ်ႈမၼ်း။ ပေႃးႁၢႆယဝ်ႉၼႆ ႁိူဝ်ႉ လူႉတႄႉလူးၼႆ မၼ်းၵႂႃႇတိတ်းပႅတ်ႈယဝ်ႉၼႆ။ ဢေႃႈ။ ပိူၼ်ႈႁွင်ႉဝႃႈ မၼ်းၵႂႃႇယၵ်ႉပဵၼ်ဢၼိၸ်ႉၸ ယၵ်ႉပဵၼ်တုၵ်ႉၶပႅတ်ႈ မၼ်းဝၢင်းပဵၼ်ဢၼတ်ႉတလႄႈ။ ဢေႃႈ။ ၵမ်းၼႆႉ လၢႆးၼႆႉ ႁဝ်းမႃးၽိုၵ်းမိူဝ်ႈလဵဝ်ၼႆႉသမ်ႉ ၶိုဝ်းဝၢင်းပဵၼ်ဢၼတ်ႉတ။ ဢေႃႈၶႃႈ။ ဢၼိၸ်ႉၸၵေႃႈ ပဵၼ်လွင်ႈဢၼိၸ်ႉၸ တုၵ်ႉၶၵေႃႈ ပဵၼ်တုၵ်ႉၶၵူၺ်း။ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းပဵၼ် တုၵ်ႉၶ ဢမ်ႇဝႃႈလႂ် ဢၼတ်ႉတ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼိၸ်ႉၸၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်လၢႆးႁဝ်းမႃးၽိုၵ်း ႁဝ်းသမ်ႉလႆႈၽိုၵ်းဢၼ်ၼၼ်ႉ။ လၢႆးတီႈမႄႈႁဝ်းယၢမ်ႈၽိုၵ်းမႃးသမ်ႉ ယၵ်ႉႁႂ်ႈပဵၼ်လူႉလႄႈသင် ယၵ်ႉဝေႇတၼႃႇလႄႈသင် မၼ်းပဵၼ်ၸိူင်ႉၼၼ်။ မၼ်းဢဝ်သတိယၵ်ႉ လႄႈႁႂ်ႈမၼ်းလူႉၼၼ်ႉၼႃႇ။ ၸႂ်ႈၶႃႈ။ မၢင်ပွၵ်ႈႁႂ်ႈမၼ်းပဵၼ်လူႉ မၢင်ပွၵ်ႈႁႂ်ႈဝေႇတၼႃႇလူႉၼၼ်ႉၼႃႇ။ မၼ်းတိုၵ်ႉၵႂႃႇပဵၼ်ၽွၼ်းဢၵျူဝ်းမၼ်းယူႇၵူၺ်းၼႃႇမႄႈ။ မၼ်းမိူၼ်ပေႃးႁဝ်းဢဝ်ၼူမ်းၼႆၵေႃႈ တိုၵ်ႉဢဝ်တီႈၶဝ်မၼ်းယူႇ မၼ်းဢမ်ႇၺႃးတီႈတဝ်ႈမၼ်း။ ပေႃးလၢႆးဢၼတ်ႉတၼႆႉ မၼ်းဢဝ်တီႈတဝ်ႈမၼ်းၵမ်းလဵဝ်။ ႁၼ်ယူႇ ႁူႉယူႇ မီးယူႇ သမ်ႉဝၢင်း ဢမ်ႇၸႂ်ႈၵဝ်။ တီႈမႄႈႁဝ်းႁၼ်ၼႆႉ ႁၼ်ယူႇ ႁူႉယူႇ မီးယူႇ သမ်ႉပဵၼ်ၵဝ်ဢၼ်ၼၼ်ႉ။ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ မႄႈႁဝ်းၵေႃႈသမ်ႉၶိုၼ်း ပေႃးဢမ်ႇၽိုၵ်းၸၢင်ႈ ႁိုဝ်ၵမ်ႇမႃးၵေႃႈ လၢႆးၵဝ်ႇ တီႈဢၼ်မႄႈႁဝ်းယၢမ်ႈႁဵတ်းယဝ်ႉၵေႃႈ ဢဝ်ဝၢင်းဝႆႉၵမ်း။ ထွမ်ႇမိူဝ်ႈၸဝ်ႈသြႃႇႁေႃးလီလီ ႁဝ်းၵေႃႈဢဝ်ၶဝ်ႈၶဝ်ႈၸႂ်ႁဝ်းၵေႃႈ ယၢင်ႇပေႃးမႃးၵေႃႈယဝ်ႉ ဢမ်ႇၸႂ်ႈၵဝ် ၸဵပ်းၵေႃႈပဵၼ်လွင်ႈၸဵပ်း ယႃႇပေၵႂႃႇတူၺ်းၸဵပ်းႁႂ်ႈမၼ်းႁၢႆ ယႃႇပေၵႂႃႇတူၺ်းတီႈပဵၼ်လူႉႁႂ်ႈမၼ်းႁၢႆ မၼ်းပဵၼ်လွင်ႈပဵၼ်လူႉ မၼ်းလွင်ႈပဵၼ်လွင်ႈၸဵပ်းၵူၺ်း။ ႁဝ်းလူဝ်ႇပွၵ်ႈမႃးတႅၼ်းႁပ်ႉႁူႉဝႃႈ မၼ်းၸဵပ်းယူႇ တုၵ်ႉၶမၼ်းယူႇၼႆႉ မၼ်းဢမ်ႇၸႂ်ႈၵဝ်လူးၼႆ မၼ်းပဵၼ်ယူႇ မိူဝ်ႈလဵဝ်ၵေႃႈ မၼ်းဢမ်ႇၸႂ်ႈၵဝ်။ သွၼ်ၸိူင်ႉၼၼ်ၵမ်းလဵဝ်ၵေႃႈ မၼ်းၵေႃႈယွမ်းလူင်းၵႂႃႇ ဢၼ်ပဵၼ်ၼႆႉ မၼ်းၸဵပ်းၶိုၼ်ႈၼႆႉ မၼ်း ၶႃႈပေဝႃႈ ဢေႃႈ ဢၼ်ၼႆႉ ၶႃႈပေဢမ်ႇဢုပ်ႇဢိူင်ႇလႆႈ ၶႃႈပေၼႆႉ သင်ဝေႇၵၼႃႇ ၼႆၵေႃႈ ဢမ်ႇၸႂ်ႈ သင်သေမဵဝ်း ဢုပ်ႇဢိူင်ႇ မၼ်းလူဝ်ႇလႆႈၵႆႉၽိုၵ်းဢၼ်ၼၼ်ႉမႄႈ။ ယွမ်းလူင်းၵႂႃႇၵမ်းလဵဝ်။ မၼ်းလူဝ်ႇလႆႈၵႆႉၽိုၵ်းဢၼ်ၼၼ်ႉ ၵႆႉမႃးယိၼ်းဢၼတ်ႉတၼၼ်ႉၼႃႇၼေႃႈ။ ပေႃးမၼ်းၵႆႉယိၼ်းဢၼတ်ႉတၼႆၵေႃႈ မၼ်းတေၵႂႃႇဝႆးၼႃႇ။ ပေႃးမၼ်းၵႆႉယိၼ်းဢၼတ်ႉတ ၵႃႈၸူင်တေၵႂႃႇ မၼ်းငၢႆႈငၢႆႈ ယၢပ်ႇဢႃႈ။ ၵေႃႈလီယဝ်ႉၼေႃႈ။ တၢင်ႇမဵဝ်းလူး ဢမ်ႇၶႂ်ႈထၢမ်သင်ၵႃႈ။ ဢေႃႈ ဢမ်ႇၶႂ်ႈထၢမ်။ လွႆးလွႆးၼေႃႈ။ လီယဝ်ႉဢႃႈ မႃးမိူဝ်ႈၼႆႉၵေႃႈ ပေႃးဢမ်ႇမႃးၼႆ ၵူဝ်မၼ်းပဵၼ်မိူၼ်ၵဝ်ႇၼၼ်ႉ ၵေႃႈၵႃႈလႆႈမႃး။ သႃႇထုၶႃႈ။ ပဵၼ်ႁိုဝ်မႄႈ။ ဢေႃႈၶႃႈ ၶႃႈတပႄးတႄႉၵေႃႈ ၸဵပ်းႁႅင်းၼႃႇၶႃႈ။ ဢေႃႈ လႆႈၽိုၼ်ႉပၼ်ယူႇၶႃႈ မၢင်ဝၼ်း မၢင်ဝၼ်း မၢင်ဝၼ်းတႄႉၵေႃႈ ဢမ်ႇလႆႈၽိုၼ်ႉပၼ်ၼင်ႇၵဝ်ႇၶႃႈ။ ၸဵပ်းမႃးႁႅင်းမႃးၼႆၵေႃႈ ဢမ်ႇယိုၼ်ႉလႆႈၵေႃႈ လႆႈၽိုၼ်ႉပၼ်ယူႇၶႃႈဢေႃႈ။ ၶိုၵ်ႉႁႃလွႆးလွႆးၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵွႆးၵွႆးသေႃးလူင်းၼၼ်ႉ။ ဢေႃႈၶႃႈ။ ပေႃးဝႃႈဢၢၼ်းဝႃႈ ပေႃးဝႃႈပွၵ်ႈၼႆႉဢမ်ႇၽိုၼ်ႉၵေႃႈ ပွၵ်ႈတေမႃးဢမ်ႇၽိုၼ်ႉဢႃႈ လူဝ်ႇႁဵတ်းၸိူင်ႉၼႆ။ ဢေႃႈၶႃႈ။ ဢေႃႈၶႃႈ။ ဢမ်ႇသုမ်းၼႆဢႃႈ။ ဢေႃႈၶႃႈ။ ၼၼ်ႉၼႃႇ ဢမ်ႇယွမ်းၵၼ်ႉ။ ႁဵတ်းၸိူင်ႉၼႆ ဢေႃႈၶႃႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၵႂႃႇလွႆးလွႆး။ ၶႃႈ။ မႄႈႁဝ်းလူး ပဵၼ်ၼႃႇ။ ၶႃႈပႄႉၵေႃႈ မိူဝ်ႈတႄႇၸႃႉမႃးၼင်ႈတႄႉ ၸဵပ်းၶႃႈ၊ ၸဵပ်းၵေႃႈ ဝူၼ်ႉဝႃႈ ဢၼတ်ႉတ ဢၼတ်ႉတၼႆ တီႈတႄႉၵေႃႈ ဢဝ်လီၵႂႃႇၵေႃႈ ၽိုၼ်ႉၵေႃႈလႆႈယူႇၶႃႈ။ ဢေႃႈ ၽိုၼ်ႉၵေႃႈလႆႈယူႇ 2-3 ဝၼ်းၼေႃႈ ၽိုၼ်ႉဢဝ်ၶႃႈ။ မိူဝ်ႈတၢင်းတႄႉ ၸဵပ်းၵေႃႈ ဝူၼ်ႉဢၼတ်ႉတ ဢၼတ်ႉတ တီႈတႄႉၵေႃႈ ၸဵပ်းယူႇဢေႃႈ ၽိုၼ်ႉယူႇဢေႃႈ။ 2-3 ဝၼ်းၼႆႉ ၽိုၼ်ႉၼႃႇၶႃႈ။ ၶႅမ်ႉဢေႃႈ ၼႆႉၼႃႇ ပွင်ႇမႃးၼေႃႈ ႁူႉတီႈပွင်ႇမႃးၼၼ်ႉၼေႃႈ။ ႁူႉတီႈပွင်ႇမႃးၶႃႈ။ မၼ်းလူဝ်ႇၶဝ်ႈၸႂ်ၵၼ်ၼႆႉတႄႉ မၼ်းလူဝ်ႇ ႁူႉတီႈပွင်ႇၼႃႇ။ လီဢႃႈ။ ဢေႃႈၶႃႈ။ တၢင်းလင် မႄႈဢွၵ်ႇ။ ဢဝ်တၢင်းလႂ်မႃးၼေႃႈ။ တၢင်းလႂ်ၵေႃႈလႆႈ။ ဢေႃႈ ဢဝ်တၢင်းလႂ်ၵေႃႈလႆႈဝႃႈ။ ဢိူဝ်ႈ လႄႈ ၵေႃႈလႆႈၸမ်ၵႂႃႇမႃးၼေႃႈ။ ဢေႃႈ ဢိူဝ်ႈ ၶႃႈ မႄႈႁဝ်းလူး ပဵၼ်ၼိုင်ႈ။ ဢေႃႈ မၼ်းလႆႈၶႃႈ မၼ်းၶၢႆႉၶႃႈ။ ၸဵပ်း ဝဝ်မႃး။ ဝဝ်မႃး။ မိူဝ်ႈဝႃးၼႆႉ ၸဵပ်းယူႇ၊ မိူဝ်ႈၼႆႉၼၼ်ႉ ၽိုၼ်ႉၼႃႇ။ ပေႃးဢမ်ႇၽိုၼ်ႉၵေႃႈ ယႃႇပေၽိုၼ်ႉတိၵ်းတိၵ်းၼၼ်ႉၼႃႇ။ ၽယႃႇယၢမ်းယူႇ။ မိူဝ်ႈၼႆႉ ၸဵပ်းၶႃႈ။ ၶႅမ်ႉဢေႃႈ ၼႆႉၼႃႇ။ ပဵၼ်ႁိုဝ် မႄႈဢွၵ်ႇ။ ဝႆႈသႃၶႃႈ ၸဝ်ႈသြႃႇ။ ဢေႃႈ မိူဝ်ႈၼႆႉ လိူဝ်ၸႂ်ၼႃႇၶႃႈ၊ ၸဵပ်းႁႅင်းၼႃႇ။ ၸမ်တီႈယဝ်ႉၼႆႉ တူဝ်ၵေႃႈဢမ်ႇၼိမ် ၸႂ်ၵေႃႈဢမ်ႇၼိမ်ၶႃႈ။ မၼ်းပဵၼ် ဢၼ်လႂ်သမ်ႉႁႅင်းၼႃႇ။ ဢၼ်တိုၼ်းၸဵပ်းႁေ တိုၼ်းၸႂ်တဵၼ်ႈႁေ ပဵင်းၵၼ်ၶႃႈ။ ဢေႃႈ သမ်ႉဝူၼ်ႉၸိူင်ႉ ၶႃႈတပႄးၵေႃႈ တူၺ်းတီႈၸဵပ်းၶႃႈ။ ဢၼ်မၼ်းၸဵပ်း မၼ်းသႄႇ မၼ်းပဵၼ်လူမ်းလႄႈ တမ်ဢွၵ်ႇ တမ်ဢွၵ်ႇ။ ၶႃႈတပႄးၵေႃႈ ဢၼ်ၼၼ်ႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ၊ ဢၼ်ၼၼ်ႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ၊ ဢုပၢင်ႇလႆႈ ဢၼတ်ႉတ ၼႆ တီႈတီႈၶႃႈ။ ဢေႃႈ မၼ်းၵေႃႈယူႇတီႈၵဝ်တီႈလဵဝ်ၵေႃႈ မၼ်းၵေႃႈသႄႇသႄႇတမ်ၼႆ ၶႃႈတပႄးၵေႃႈ ဢမ်ႇၼိမ်ဢဝ်ၶႃႈ။ တူဝ်ၵေႃႈတူင်ႉၸိူင်ႉၼႆၶႃႈ။ ဢေႃႈ တူင်ႉတီႈလဵဝ် တူဝ်ၵေႃႈတူင်ႉ မၼ်းၵေႃႈ ဢုပၢင်ႇဢမ်ႇလႆႈၶႃႈ။ ဢုပၢင်ႇဢမ်ႇလႆႈၵမ်းလဵဝ် ၶႃႈတပႄးၵေႃႈထႅင်ႈယူႇ ဢၼတ်ႉတၵေႃႈသၢင်ႈၸႂ်ယူႇ တူဝ်ၵေႃႈၵိူင်ႉတီႈလဵဝ်ၶႃႈ။ ဢၼ်ၸဵပ်းမၼ်းၵေႃႈသႄႇပၼ်ၶႃႈ။ ယၢမ်ႈၽိုၼ်ႉမႃး။ ၽိုၼ်ႉၶႃႈ ၽိုၼ်ႉၶႃႈ မၼ်းလႆႈဢိတ်းဢေႃႈၶႃႈ။ ပေႃးဢမ်ႇၽိုၼ်ႉလႆႈလီဢႃႈၼေႃႈ။ ၶႃႈ ၶတ်းၸႂ်ယူႇၶႃႈ ၶတ်းၸႂ်ယူႇၶႃႈ။ ၶတ်းၸႂ်ၵွၼ်ႇ။ ၶႃႈ။ မၢင်ပွၵ်ႈမၼ်းႁဵတ်းၵူႈမဵဝ်းဢႃႈ ပေႃးႁဝ်းဢမ်ႇၽိုၼ်ႉၼႆၵေႃႈ မၼ်းၸၢင်ႈႁဵတ်းၼၼ်ၵေႃႈ ဢတ်ႉတၵေႃႈလီ ဢၼတ်ႉတၵေႃႈလီ ပေႃးဢမ်ႇၽိုၼ်ႉၵေႃႈၵႂႃႇလႆႈ။ ၶႃႈ ဝႆႈသႃၶႃႈ ၸဝ်ႈသြႃႇ။ ပဵၼ်ႁိုဝ်။ ဢေႃႈ။ မိူဝ်ႈ 2-3 ဝၼ်းၼႆႉတႄႉ မၼ်းယိူၼ်ႉလႆႈလီယူႇၶႃႈ ၸဝ်ႈသြႃႇ။ မိူဝ်ႈဝႃးဝၼ်းထီႉ 4 ၼႆႉတႄႉ မၼ်းႁႅင်ႈၼႃႇ။ ဢေႃႈ။ မၼ်းၵမ်းယိူၼ်ႉၵေႃႈ ပေႃးမၼ်းၵေႃႈလႆႈတူဝ်ၵေႃႈ မၼ်းတိုၼ်းမႃးၼိမ်လႆႈဢႃႈ ၸဝ်ႈသြႃႇ။ ပေႃးမၼ်းႁႅင်ႈမႃးၵေႃႈ တူဝ်ၼႆႉတူင်ႉၵႂႃႇတူင်ႉမႃး။ မိူဝ်ႈဝႃးၼႆႉတႄႉ လႆႈဢဝ်လူင်းၶႃႈ။ ဢေႃႈ တူဝ်သၢႆၶိုၼ်ႈၼႃႇ ၸိူင်ႉၼၼ်။ တူဝ်သၢႆၶိုၼ်ႈၼႆႉ ၸဝ်ႈသြႃႇ။ ဢႃႇရူမ်ႇမၼ်း ဢၼ်မၼ်းပွၵ်ႈၵေႃႈ မၼ်းယွမ်းဢႃႈ၊ မၼ်းပွၵ်ႈဢၼ်ၶိုၼ်ႈၸိုၵ်းၸိုၵ်းၼႆႉ မၼ်းတိုၼ်းမႃးယွမ်းၶႃႈၼႆႉ ၸဝ်ႈသြႃႇ။ ပေႃးဝႃႈ 3 ဝၼ်း 4 ဝၼ်း ဢၼ်ၼႆႉ ဢၼ်မၼ်းၶႂ်ႈထူပ်းယေႃးၵႃႇဢွၵ်ႇမႃးၶိုၼ်ႈတီႈၼႆႈ မၼ်းၶႂ်ႈႁႅင်ႈၼႃႇၶႃႈ။ ဢေႃႈ မိူဝ်ႈၼႆႉတႄႉ ယွမ်းၵႂႃႇဢိတ်းၼိုင်ႈၶႃႈ။ ဢေႃႈ ၶတ်းၸႂ်ယူႇၶႃႈ။ ၶတ်းၸႂ်။ ဝႆႈသႃၶႃႈ။ ပဵၼ်ႁိုဝ်။ ဢေႃႈၶႃႈ ၶႃႈတႄႉ တႄႇမိူဝ်ႈၼင်ႈတီႈၵျွင်းၸဝ်ႈသြႃႇႁဝ်းမႃးၼႆႉၵေႃႈ ႁမ်ႉတေႃႇမိူဝ်ႈလဵဝ်ၶႃႈ ဢမ်ႇၽိုၼ်ႉၶႃႈ။ ဢေႃႈ။ တူင်ႉၵေႃႈၶႃႈ ဢမ်ႇတူင်ႉၶႃႈ။ တၢင်ႇၼႆႉ တၢင်ႇဢေႃႈၼေႃႈ၊ တၢင်ႇသုင်ဢေႃႈၼေႃႈ။ ဢေႃႈ။ ဢဝ်ၶႃတၢင်ႇဢေႃႈ။ ဢဝ်တၢင်ႇဢေႃႈ။ ၶႃတၢင်ႇတီႈႁူဝ်ၶဝ်ႇၼႆႉ ဢမ်ႇတူင်ႉၶႃႈ။ ၸဵပ်းဢေႃႈ။ ၸဵပ်းႁႅင်းဢေႃႈ၊ ၸဵပ်းႁႅင်းၵေႃႈ ၶႃႈယဵၼ်ဢေႃႈ။ သမ်ႉဝူၼ်ႉၸိူင်ႉလႂ် ဢၼ်မၼ်းယိူၼ်ႉလႆႈၼႆႉ ဝူၼ်ႉၸိူင်ႉႁႂ်ႈယိူၼ်ႉလႆႈၵႂႃႇ။ ၶႃႈယဵၼ်ၸိူင်ႉၼႆႉ။ ဝူၼ်ႉၸိူင်ႉလႂ် ယိူၼ်ႉလႆႈၵႂႃႇ။ ၶႃႈဝူၼ်ႉၼႆႉ ၶႃႈဝႃႈ ၸဵပ်းမႃးၵေႃႈ မၼ်းၸႂ်ႈၸဵပ်းၵဝ် မၼ်းၸႂ်ႈ တူဝ်ၵဝ် မၼ်းပဵၼ်ဢၼတ်ႉတၵူၺ်း ၶႃႈဝႃႈၼႆၵႃႈ။ တီႈၼၼ်ႈၵေႃႈ ယိူၼ်ႉလႆႈၼေႃႈ။ ဢေႃႈ ယိူၼ်ႉလႆႈဢေႃႈ။ မိူဝ်ႈၵႆႈၵေႃႈ ၶႃႈဢမ်ႇၽိုၼ်ႉၶႃႈ။ ၶႃႈၼိမ်တူဝ်ၼိမ်ၸႂ်ၶႃႈ။ ယူႇဝႆႉၼႆၵေႃႈ ၶႃႈဢမ်ႇတူင်ႉၶႃႈ။ ၸဵပ်းၵေႃႈ ဢူၼ်ႈၵႂႃႇၵေႃႈ ၶိုၼ်းပေႃႇမႃး၊ ၸဵပ်း ဢူၼ်ႈၵႂႃႇ ၶိုၼ်းပေႃႇမႃး ၼႆတီႈဢေႃႈ။ ဢေႃႈ။ မၼ်းၸဵပ်းႁႅင်းမႃးၵေႃႈ ၶႃႈဢမ်ႇၽိုၼ်ႉ ၶႃႈယဵၼ်ဢဝ်ဢေႃႈ။ ဢၵျူဝ်းမၼ်းၼႆႉ တေပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢေႃႈ။ ႁဝ်းဢမ်ႇလူဝ်ႇမုင်ႈမွင်းဢႃႈ၊ ပေႃးႁဝ်းယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈၼႆ ပေႃးမၼ်းဢိမ်ႇမႃးၼႆၵေႃႈ မၼ်းၵေႃႈႁၢႆၵႂႃႇႁင်းမၼ်းၼႃႇ။ ၸႂ်ႈ ၸႂ်ႈ။ ပေႃးမၼ်းႁႅင်းၶိုၼ်ႈမႃးၵေႃႈ မၼ်းၵေႃႈႁၢႆၵႂႃႇႁင်းမၼ်းၼႃႇ။ ၸႂ်ႈ။ ႁႅင်းမႃးၵေႃႈ ႁၢႆၵႂႃႇႁင်းမၼ်း ပဵၼ်ၸိူင်ႉၼၼ်။ ဢေႃႈ ၸႂ်ၵေႃႈဢမ်ႇၽုင်ႉပိဝ်ၶႃႈ။ ၸႂ်ၶႃႈၵေႃႈၼိမ်ယူႇၶႃႈ။ ထႅင်ႈဢႃႈ ၸိူင်ႉၼႆၼေႃႈ။ ဢေႃႈၶႃႈ။ လီဢႃႈ ၸူမ်းဢႃႈၶႃႈ။ သူင်ႇပၼ်တၢင်းလင်။ ပဵၼ်ႁိုဝ်ၽွင်ႈ မႄႈ။ ဢေႃႈၶႃႈ ဢၼ်ၼႆႉမၼ်း ဝေႇတၼႃႇၼႆႉ ၵႅမ်ႈၼႃႇ မၼ်းတိုၼ်းႁၢႆၵမ်းၼၼ်ႉၼႃႇၶႃႈ။ ပေႃးဝေႇတၼႃႇၸဵပ်းႁႅင်းမႃးၵေႃႈ တူဝ်ၼႆႉတႄႉ မၼ်းၼိမ်လႅဝ်းၶႃႈ။ မၼ်းတိုၼ်းတူင်ႉဝႆႉၼႆ ယဵၼ်ဢဝ်ၵေႃႈ မၼ်းလႆႈၶႃႈ။ မီးၵႃႈၼႆႉၵူၺ်းၶႃႈ။ ၵမ်းမႃးၼႆႉ သမ်ႉၽိုၼ်ႉလၢႆပွၵ်ႈလႃႇ ယဵၼ်လႆႈၼႆႉ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ လႆႈတူင်ႉပၼ်ၼႆၼႆႉ။ ဢေႃႈ ဢမ်ႇပဵၼ်သင် ပေႃးဢမ်ႇၽိုၼ်ႉၼေႃႈ။ ပေႃးဢမ်ႇၽိုၼ်ႉ ၶႅၼ်းလိူဝ်။ ဢေႃႈ ၶႅၼ်းယူႇ။ ၽိုၼ်ႉတႄႉ ဢမ်ႇၽိုၼ်ႉ မၼ်းၼိမ်ၼၼ်ႉၵူၺ်းၶႃႈ။ ဢိူဝ်ႈ မၼ်းပဵၼ်။ ဢေႃႈ။ ၶႃႈ ၵူၺ်းၵေႃႈ ၼပ်ႉယမ်ဝႆႈသႃၸဝ်ႈသြႃႇၶႃႈ။ ၸူဝ်ႈၼင်ႈမႃးၼႆႉတႄႉ ၸဵပ်းတႄႉၸဵပ်းၵႄႈၶႃႈ။ ၶႃႈၵေႃႈ ပႆႇယၢမ်ႈၼင်ႈဢဝ်ၶႃတၢင်ႇႁႂ်ႈပွၵ်ႈလႄႈ။ ဢေႃႈ ၸဵပ်းၵေႃႈ မၢင်ဝၼ်းမၢင်ပွၵ်ႈၼႆႉၵေႃႈ ၶႃႈပႆႇလႆႈၶၢႆႉပၼ်ၼေႃႈၶႃႈ။ ဢေႃႈ မိူဝ်ႈလဵဝ်တႄႉၵေႃႈ မိူဝ်ႈၸဝ်ႉတႄႉ လႆႈၶၢႆႉပၼ်ၼေႃႈၶႃႈ။ ဢၼ်ယၢႆႉပၼ်ၼႆႉ ၶၢႆႉပၼ်ၼႆႉတႄႉ ဢမ်ႇပေႃးလႆႈၶၢႆႉၶဝ်ၶႃႈ။ ဢေႃႈ ပေႃးမၼ်းၶၢႆႉၼႆလီဢႃႈ။ ဢေႃႈ မႄႈႁဝ်းဝူၼ်ႉတူၺ်းဢႃႈ မိူဝ်ႈႁဝ်းၼင်ႈမၼ်းၸဵပ်း ၶၢၼ်ဢူၵ်းၶၢၼ်ၸႂ်ၼႆႉ ပေႃးႁဝ်းပွႆးဢႃႈ မၼ်းယင်းဢမ်ႇၸဵပ်းဢႃႈ မိူဝ်ႈ။ ၸႂ်ႈၶႃႈ။ ဢေႃႈ။ ဢိူဝ်ႈ မၼ်းပဵၼ်တြႃးၼႃႇ။ ဢေႃႈ တီႈတႄႉတႄႉ မႄႈႁဝ်းလူဝ်ႇယၢပ်ႇမိူဝ်ႈတုၵ်ႉၶ မိူဝ်ႈဢၼ်ႁဵတ်းၵၢၼ်ၵႄႈ။ ဢေႃႈ မၼ်းလူဝ်ႇၽၢၼ်ႇလႆႈလူၺ်ႈၼႆၵႄႈ။ ဢေႃႈ ပေႃးမႄႈႁဝ်းၽၢၼ်ႇလႆႈယဝ်ႉၼႆ ပေႃးမၼ်းပေႃးမႃးယဝ်ႉၼႆၵေႃႈ မၼ်းဢမ်ႇၸႂ်ႈၸဵပ်း မၼ်းဢမ်ႇၸႂ်ႈၶမ်။ ဢေႃႈ မၼ်းၵေႃႈႁၢႆမူတ်း။ ဢၼ်ၸႂ်ၵေႃႈၼိမ်မႃး။ ၼႆၵေႃႈ ၶႃႈပႆႇၵေႃႈယိူၼ်ႉလႆႈမႃး။ ၸႂ်ၶႂ်ႈၶၢႆႉၵေႃႈဢမ်ႇမီးဢႃႈၶႃႈ။ ၸႂ်ၵေႃႈၼိမ်တူဝ်ၼိမ်ၸႂ် လီမႃးၶႃႈ။ ဢေႃႈ။ ၵေႃႈလီဢႃႈ။ မၼ်း ဢေႃႈ တူဝ်ၵေႃႈ တူဝ်ၵေႃႈဝဝ် ၸႂ်ဝဝ်ၶႃႈ ၶေႃးၶႃႈ တူဝ်ၵေႃႈဝဝ်ၶႃႈ။ ဢေႃႈ လီဢႃႈ မၼ်းလူဝ်ႇတူဝ်တွၼ်းၵႂႃႇလီလီ။ ဢေႃႈ ၶႅမ်ႉဢႃႈ။ မႄႈႁဝ်းပဵၼ်ႁိုဝ်။ မူၺ်ႈယူႇၽိုၼ်ႉၼၼ်ႉၼႃႇၶႃႈ။ မၼ်းမူၺ်ႈ ဢဝ် မိူၼ် ၸမ်သူပ်းၼိုင်ႈ။ မၼ်းမူၺ်ႈမိူၼ်ဢွၵ်ႇၵဵဝ်ႇၶႃႈၼႆႉ ပေႃးၶႃႈဢမ်ႇၽိုၼ်ႉပၼ်ၵေႃႈ ၸူဝ်ႈၶိုၼ်ႈမႃးၼင်ႇၼႆတႄႉ လႆႈၽိုၼ်ႉမႅၼ်ႈသၢမ်ပွၵ်ႈၵူၺ်းၶႃႈ။ သၢမ်ပွၵ်ႈၵေႃႈ မၼ်းမူၺ်ႈ မၼ်းဢွၵ်ႇပဵၼ်မၢၵ်ႇၶိုၼ်ႈမႃး ပေႃးၶႃႈဢမ်ႇၽိုၼ်ႉပၼ်ၼႆႉ ဢမ်ႇမွၼ်ႇပၼ်ၵႅၼ်ႇတူင်ႇလီလီၼၼ်ႉၼႃႇ ဢၼ်ၶႃႈတူင်ႉ ၵေႃႈၽိုၼ်ႉၵႂႃႇၵေႃႈ ဢမ်ႇလီၵႂႃႇၶႃႈ ၸႂ်လီယူႇ။ ပေႃးယိူၼ်ႉလႆႈတႄႉလီၼေႃႈ။ ဢၼ်မၼ်းပဵၼ်ၵဵဝ်ႇ မၼ်းပဵၼ်သင်ၼႆႉ မၼ်းပဵၼ်ထၢတ်ႈလူမ်းၼႆႉၼႃႇ။ ဢေႃႈၶႃႈ။ ဢၼ်မၼ်းၶႅင်ၼႆႉ မၼ်းပဵၼ်ထၢတ်ႈလိၼ်ၼႆႉၼႃႇ။ ဢေႃႈၶႃႈ။ ယႃႇပေၵူဝ်ဝႃႈ ပေႃးမၼ်းၶိုၼ်ႈၵဵဝ်ႇ ၵမ်းၼႆႉတေၶိုၼ်ႈယဝ်ႉ ၵမ်းတေပဵၼ်လႆႈ ယႃႇပေၵႂႃႇဝူၼ်ႉၼႃႇ ပွႆႇမၼ်း။ ၵွပ်ႈပိူဝ်ႈမၼ်းတိုၵ်ႉႁဵတ်းၵၢၼ်ၼႃႇမႄႈ။ ဢေႃႈၶႃႈ။ မၼ်းတိုၵ်ႉႁဵတ်းၵၢၼ် ႁဝ်းၵိုင်ႉၵၢင်ႉၵႂႃႇၵိုတ်းပႅတ်ႈၼႃႇ။ ဢေႃႈ။ မၼ်းယၢမ်ႈဢႃႈ ပေႃးပဵၼ်ၸိူင်ႉၼၼ်မႃး ပေႃးမၼ်းၼႃႇ ပေႃးမၼ်းမႃး ၶႂ်ႈၽိုၼ်ႉတိၵ်းတိၵ်းဢႃႈ။ ဢေႃႈ ပဵၼ်ၼၼ်တႄႉ။ ဢိူဝ်ႈ ဝႃႈ ပေႃးမၼ်းမႃး ၶိင်ႇမၼ်းမီးဢႃႈ ပေႃးမၼ်းမႃး ၶႂ်ႈၽိုၼ်ႉတိၵ်းတိၵ်းဢႃႈ။ ပေႃးႁဝ်းၽၢၼ်ႇဢၼ်ၼၼ်ႉလႆႈၼႆၵေႃႈ မၼ်းတေမီးဢႃႈ ဢၼ်သၢၼ်ၸိူဝ်းၼၼ်ႉ ဢၼ်ၼႆႉ ဢၼ်သၢၼ်ၸိူဝ်းၼၼ်ႉၼႃႇ။ ဢေႃႈၶႃႈ။ ဢၼ်ၶိုၼ်ႈၵဵဝ်ႇၸိူဝ်းၼၼ်ႉ။ ဢေႃႈ။ ပေႃးမၼ်းပဵၼ်လၢႆးၸိူဝ်းၼၼ်ႉၼႆႉ မၼ်းပဵၼ်လၢႆး ပိူၼ်ႈႁွင်ႉဝႃႈ မၼ်းၶႂ်ႈပဵၼ်လၢႆးလႄႇၽႅတ်ႈ ၶႂ်ႈပဵၼ်လၢႆးတၢႆၽၢၵ်ႇဢၼ်ၼၼ်ႉ။ ပေႃးမႄႈႁဝ်းၽၢၼ်ႇတူဝ်ၼၼ်ႉလႆႈၼႆ ၶႅမ်ႉ။ ဢိူဝ်ႈ ပေႃးႁဝ်းၽၢၼ်ႇတူဝ်ၼၼ်ႉလႆႈၼႆ မၼ်းမေႃပဵၼ်တၢႆၽၢၵ်ႇဢၼ် လိူတ်ႈလူမ်းမၼ်းတေၶမ်မၼ်းၼႃႇ။ ဢေႃႈ ဢေႃႈ။ ပေႃးမႄႈႁဝ်းႁတ်းလႆႈလႄႈ ၸုၼ်ႉဢၼ်ၼၼ်ႉလႆႈလႄႈ မၼ်းတေလူႉပႅတ်ႈ။ ပေႃးမၼ်းလူႉပႅတ်ႈယဝ်ႉၵေႃႈ မၼ်းပဵၼ်ဢႃႈ။ ဢိူဝ်ႈ ၶႃႈဝႃႈ ဢသၢၵ်ႈယႂ်ႇမႃးလႄႈ ၼိုင်ႈၸႂ်ၼႆႉ ၼင်ႇၵူၺ်းၵၢၼ် ၼင်ႇပူၼ်ႉၵၢၼ်ၵေႃႈ ၼင်ႇႁႂ်ႈ ႁႂ်ႈတေပူၼ်ႉဝၼ်း ယေႃးၵႃႇၼႂ်းတူဝ်ႁဝ်းၼႆႉ မၼ်းမိူၼ်ႁိုဝ်ၼႆ ပေႃးႁဝ်းၵိၼ် ႁဝ်းၵိၼ်ၵႂႃႇၵူႈမဵဝ်းၼႃႇ။ ယေႃးၵႃႇၼႆႉ မၼ်းၵဵဝ်ႇၵပ်းဝႃႈ ယေႃးၵႃႇဢၸႂ် ယေႃးၵႃႇတၢင်းၵိၼ်ႁဝ်း ယေႃးၵႃႇၼႂ်းတူဝ်ႁဝ်း။ ယေႃးၵႃႇႁဝ်းၼႆႉ မၼ်းမိူၼ်ယႂ်းၵွင်ႈၵၢဝ်ၼႆႉ ဢိူဝ်ႈ မၼ်း ပေႃးႁဝ်းႁဵတ်းတြႃးၼႆႉ ပေႃးႁဝ်းတူၺ်းၸဵပ်းၼႆႉ ပေႃးႁဝ်းယၵ်ႉတူၺ်းတြႃးၼႆႉ မၼ်းၵေႃႈယႃႉယႂ်းမၼ်း ယႃႉယႂ်းမၼ်းပႅတ်ႈ။ ဢေႃႈ။ ပေႃးႁဝ်းဢမ်ႇႁဵတ်းတြႃးၼႆႉ ယႂ်းၵွင်ႈၵၢဝ်ၼႆႉ မၼ်းၵေႃႈတေႁၢင်ႈတီႈလဵဝ် မၼ်းၵေႃႈၸပ်း ၸပ်း ၸပ်းၵူႈတီႈ။ ပေႃးၸပ်းၵႂႃႇၼႂ်းသဵၼ်ႈလိူတ်ႈ သဵၼ်ႈဢဵၼ်ၸိူဝ်းၼႆႉ မၼ်းပိူင်ႈဢႃႈ မၼ်းၵႂႃႇလႆႈဢႃႈ။ ဢိူဝ်ႈ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ တႃႇတေပေႉဢၼ်ႁႅင်းဢၼ်ၼႆႉလႆႈၼႆႉ မီးၸဵပ်းလႄႈ။ ဢေႃႈ။ ပေႃးဝႃႈမႄႈႁဝ်းၽၢၼ်ႇဢဝ်တူဝ်ၼႆႉလႄႈ ၵေႃႈလိူတ်ႈလူမ်းမၼ်းတေမၢၼ်ႇမႃး။ ၸင်ႇဝႃႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီႈဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း။ ပေႃးမႄႈႁဝ်းႁဵတ်းၸိူင်ႉၼႆၵေႃႈ မၼ်းတေႁၢႆ ယႃႇပေၵူဝ် ၽြႃးထၢမ်။ ဢေႃႈၶႃႈ ပေႃးမူၺ်မႃး တူင်ႉၵႂႃႇတူင်ႉမႃး ၶႂ်ႈမွၼ်ပၼ်ၼႆ။ မိူဝ်ႈၼႆႉၼႃႇ ၵမ်းလႆႈၽိုၼ်ႉၵေႃႈဢမ်ႇၸူႉ ၵမ်းလႆႈၽိုၼ်ႉ ထႅင်ႈပွၵ်ႈၼေႃႈ။ ပေႃးႁဝ်းပဵၼ်မႃးတႄႉ မၼ်းဢမ်ႇၸၢင်ႈမွၼ် မႄႈ ပေႃးဢမ်ႇၸၢင်ႈၼိုင်မႃးတႄႉ ဢမ်ႇၸၢင်ႈမွၼ်။ မိူဝ်ႈလဵဝ်ၼႆႉ ၸၢင်ႈၶၢႆႉဢဝ်လူး။ ပေႃးပဵၼ်မႃးတႄႉၼႆႉ ယဝ်ႉဢႃႈ။ ဢေႃႈၶႃႈ။ မီးၵႃႈသူပ်းၵေႃႈလၢတ်ႈလႆႈ ဢေႈ ၵွႆးမႃးသူပ်းၵေႃႈ ဢမ်ႇၸၢင်ႈလၢတ်ႈယဝ်ႉဢႃႈ။ ဢေႃႈ။ ၽိုၵ်းဝႆႉဢႃႈ ပေႃးဢမ်ႇၸႂ်ႈၼႆႉ တုၵ်ႉၶ။ ပေႃးဢမ်ႇၽိုၵ်းဝႆႉၼႆႉ ပဵၼ်ႁိုဝ်မႄႈ။ ဢေႃႈၶႃႈ ၶႃႈ ၸႂ်ၸဵပ်းၼႃႇၶႃႈ။ ပေႃးဝႃႈမႃးၼင်ႈၵေႃႈ ၼင်ႈၸဵပ်းၵမ်းလဵဝ်ၶႃႈ။ ၸဵပ်း ၸဵပ်း ၸဵပ်းၼႆႉ မၢင်ၵမ်းၵေႃႈ ၶႂ်ႈၽိုၼ်ႉ ၽိုၼ်ႉဢႃႈ မႃး ၽိုၼ်ႉဢႃႈ ၽိုၼ်ႉဢႃႈၼႃႇ။ ပေႃးမႃးယဵၼ်ဝႃႈ ပိူၼ်ႈၵေႃႈၼင်ႈလႆႈ ၵေႃႈၼင်ႈလႆႈၵႃႈ ၼႆၵေႃႈ ဢမ်ႇဢဝ်ၽိုၼ်ႉၼႆ ယဵၼ်ၵႂႃႇၼၼ်ႉၶႃႈဢေႃႈ။ ၶႃႈၵေႃႈ ဢမ်ႇၽိုၼ်ႉၼႆၵမ်းၵဝ်ႇၶႃႈ တင်ႈတႄႇ ဢေႃႈ။ ဢၼ်ၼႆႉတႄႉ လီယိူင်ႈဢေႃႈၼေႃႈ။ ဢေႃႈ။ ၵမ်းပေႃးမိုၼ်းတႃႁိူဝ် ၶဝ်ၵေႃႈၽိုၼ်ႉၼေႃႈ ၼႆၵေႃႈၽိုၼ်ႉၼႆ ယႃႇပေႁဵတ်းၼႃႇ။ ဢေႃႈၶႃႈ။ ပိူၼ်ႈယဵၼ်လႆႈၵေႃႈ ၵဝ်ယဵၼ်လႆႈၼႆ။ ဢေႃႈၶႃႈ။ လီဢႃႈ ၶႅမ်ႉၼၼ်ႉၼႃႇ။ လူဝ်ႇမေႃယိူင်ႈမဵဝ်းၼႆႉ။ ပၼ်တၢင်းလႂ်ၵေႃႈ ပၼ်တီႈၵေႃႈ ဢဝ်မႃးတၢင်းလင် ဢွၼ်တၢင်းၼႃႇ။ ပဵၼ်ႁိုဝ် မႄႈႁဝ်း။ ဢေႃႈ ၸဵပ်းယူႇၶႃႈ။ ဢေႃႈ ၶႃတပႄး ၸဵပ်းယူႇၶႃႈ။ ဢေႃႈ ၸဵပ်း ဢေႃႈ လႆႈၽိုၼ်ႉဢေႃႈ။ လၢႆပွၵ်ႈလႃႇ ၽိုၼ်ႉ။ မိူဝ်ႈတႄႇၸႃႉမႃးၼႆႉ ၽိုၼ်ႉသွင်ပွၵ်ႈ၊ မိူဝ်ႈၼႆႉတႄႉ ၽိုၼ်ႉၼိုင်ႈပွၵ်ႈဢေႃႈ။ ဢေႃႈ ၶမ်ႈမႃးၼႆႉ ပႆႇၽိုၼ်ႉၼႃႇ။ ဢေႃႈၶႃႈ။ မၼ်းၶျေႃႉလူင်းၼႆႉ တီႈၶဝ်လူး။ ပေႃးၶမ်ႈမႃး မိူဝ်ႈၽုၵ်ႈမႃးၼႆႉ ယႃႇပေၽိုၼ်ႉၼႃႇ။ ဢေႃႈၶႃႈ ဢဝ်လူႇဝၼ်းၽြႃး တြႃးဢေႃႈ။ သႃႇထုၶႃႈ။ ပဵၼ်ႁိုဝ် မႄႈဢွၵ်ႇဢၢမ်ႇၶႃႈ။ မႄႈဢွၵ်ႇဢၢမ်ႇၼႆႉ ပေႃးၸဵပ်း ပေႃးဢူတ်းဢမ်ႇလႆႈ ပေႃးမတ်ႉဢမ်ႇလႆႈ မၼ်းၵေႃႈၶိုၼ်ႈတၢင်ႇၼၼ်ႉၼႃႇ။ မၼ်းပေႃးဢမ်ႇလႆႈ မတ်ႉမတ်ႉတွင်းတွင်း မၼ်းဢမ်ႇလႆႈၵေႃႈၶိုၼ်ႈတၢင်ႇ။ မၼ်းၽိုၼ်းယူႇ ၵူႈဝၼ်းဝၼ်း ၼင်ႇပွၵ်ႈ ၼင်ႇပွၵ်ႈ ပွၵ်ႈၼိုင်ႈၼႆႉၵေႃႈ ဢမ်ႇလႆႈၽိုၼ်းၼႃႇ။ ၽိုၵ်းႁႃၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ႁဝ်းယိူၼ်ႉလႆႈၼမ် ၶိုဝ်းဝႃႈမၼ်းလီတႃႇႁဝ်း။ ၸႂ်ႈ။ ယိူၼ်ႉၼႃႇ ဢူတ်းယိူၼ်ႉဢဝ်လူးၼႆႉ ဢူတ်းယိူၼ်ႉၶႃႈ ပေႃးဝူမ်ႈပေႃးဝႅမ်ႈ။ ၶႅမ်ႉဢႃႈ။ ၶႃႈ။ ဢဝ်သူင်ႇပၼ်တၢင်းလင်ၼႃႇ။ ၼႆႉၶႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ မိူဝ်ႈၶႃႈတႄႇၸႃႉမႃးၼင်ႈတႄႉ မၼ်းၶိုၼ်ႈၸွမ်းပိၵ်ႇၵႆႇသၼ်လင်ၶႃႈၼႆႉ။ ဢေႃႈ ၶႃတပႄးၵေႃႈ ၶိုၼ်းမႃးတူၺ်းႁေ ၶိုၼ်းလူင်းမႃး မိူဝ်ႈလဵဝ်တႄႉ ဢႅဝ်ၸဵပ်း ဢႅဝ်ၸဵပ်း ပေႃးဢႅဝ်ၸဵပ်းပေႃႇမႃးၼႆ တူဝ်ၶႃႈၼႆႉၵေႃႈ သၼ်ႇၸွမ်းၶႃႈ။ ဢေႃႈ မီးၸိူင်ႉၼႆၵူၺ်းၶႃႈ။ မိူဝ်ႈလဵဝ်ၵေႃႈ ပဵၼ်ယူႇဢႃႈ။ ပဵၼ်ၶႃႈ။ ပေႃးဢႅဝ်ၸဵပ်းၼႆ တူဝ်ၶႃႈၼႆႉသၼ်ႇ ႁဵတ်းၼႆၸွမ်းၶႃႈ။ မႄႈႁဝ်းၼင်ႈၸိူင်ႉၼၼ် တၢင်ႇသုင်ဢႃႈ။ တၢင်ႇသုင်ၶႃႈ ၼင်ႈတႅမ်ႇတႅမ်ႇၸိူင်ႉၼႆၵူၺ်းၶႃႈ။ တၢင်ႇသုင်လႄႈၼၼ်ႉၼႃႇ။ တၢင်ႇတူၺ်းသုင်တူၺ်းလႄႈ။ ဢေႃႈၶႃႈ။ တၢင်ႇဢဝ် မႄႈႁဝ်းဢဝ်တၢင်ႇလိူဝ်ၼႃႇ။ တၢင်ႇတူၺ်းလူး။ တၢင်ႇမွၵ်ႈၼၼ်ႉၵူၺ်းၶႃႈ။ ဢေႃႈ ဢဝ်ၽၢႆႇသၢႆႉမႃးၽၢႆႇၶႂႃ။ ဢေႃႈ။ ၶႂႃတၢင်ႇသၢႆႉလူး ၸင်ႇယၢမ်ႈႁဵတ်း။ ယၢမ်ႈႁဵတ်း။ ဢဝ်ၶႂႃတၢင်ႇသၢႆႉ ပဵၼ်ႇတူၺ်း ဢဝ်ၶႂႃတၢင်ႇသၢႆႉ။ လႄႈႁဵတ်းၸိူင်ႉၼႆ မၼ်းၶႂ်ႈမိူၼ်မႄႈႁဝ်းမိူဝ်ႈၸဝ်ႉၼၼ်ႉ ၸဵပ်းမၼ်းၶႂ်ႈၶိုၼ်ႈတၢင်းၼိူဝ် ၸဵပ်းတၢင်းတႂ်ႈမႄႈႁဝ်းမၼ်းပေႃး ပေႃးယဝ်ႉမႃးၼႆ ပေႃးမၼ်းၸဵပ်းၶိုၼ်ႈမႃးၼႆၵေႃႈ တူဝ်ၶႃႈၼႆႉမၼ်းၼိမ် တူဝ်ၶႃႈၼႆႉၶႂ်ႈဝႆၵႂႃႇဝႆမႃးၼႆ တိၵ်းတိၵ်းဢေႃႈ။ မၼ်းမေႃသၼ်ႇၼၼ်ႉၼႃႇ။ ဢေႃႈ။ ပေႃးၸိူင်ႉၼၼ်ၼႆ လၢႆးၼင်ႈမႄႈႁဝ်းလူဝ်ႇပဵၼ်ႇၼႃႇ။ ဢေႃႈၶႃႈ။ ဢဝ်သၢႆႉမႃးၶႂႃ မိူၼ်မိူဝ်ႈလဵဝ်ၼႆႉ။ ဢေႃႈၶႃႈ။ ဢဝ်ၶႂႃမႃးသၢႆႉ ဢဝ်သၢႆႉမႃးၶႂႃၼႃႇ။ တၢင်းၼႂ်းဝၢင်း ၶႃႈ။ မႄႈႁဝ်းယၢမ်ႈၼင်ႈဢဝ်ၶႂႃမႃးသၢႆႉဢႃႈ။ ၼင်ႈတင်းၽၢႆႇ တင်းသွင်ၽၢႆႇၵေႃႈ ၶႃႈပဵၼ်ယူႇၶႃႈ။ ဢေႃႈ ဢမ်ႇၸႂ်ႈ မႄႈႁဝ်းလူဝ်ႇၶိုၼ်ႈမႃးတီႈငဝ်ႈၶႃ ဢဝ်ၶိုၼ်ႈမႃးသုင်သုင် ႁဵတ်းၸိူင်ႉၼၼ်။ ႁဵတ်းၼႆၶႃႈၼေႃႈ။ ႁဵတ်းၸိူင်ႉၼၼ်။ ဢေႃႈၶႃႈ။ ႁဵတ်းၸိူင်ႉၼၼ်။ ဢေႃႈ။ ပေႃးႁဝ်းယၢမ်ႈၼင်ႈၸိူင်ႉၼႆ ႁဝ်းယႃႇပေၼင်ႈမိူၼ်ၵဝ်ႇဢႃႈ။ ဢေႃႈ။ ဢဝ်ၶိုၼ်ႈမႃးတီႈငဝ်ႈၶႃ။ ဢေႃႈၶႃႈ။ ပေႃးၸိူင်ႉၼႆမၼ်းပဵၼ်။ ဢေႃႈ။ ပေႃးမၼ်းပဵၼ်ၼႃႇ မၼ်းၸၢင်ႈဝူၼ်ႉယၢင်ႇဢႃႈ။ ဢေႃႈၶႃႈ။ ပေႃးမၼ်းၶိုၼ်ႈတၢင်းၼိူဝ်ၼႆ မႄႈႁဝ်းဢမ်ႇၸၢင်ႈဝူၼ်ႉယၢင်ႇ။ ပေႃးဢႅဝ်ၶႃႈတပႄး ဢမ်ႇၸဵပ်းတႄႉ မၼ်းၵေႃႈဢမ်ႇသၼ်ႇၵဝ်ၶႃႈ။ ၸၢမ်းတူၺ်းဢႃႈ လၢႆးၼႃႇ။ ဢေႃႈၶႃႈ။ ပဵၼ်တူၺ်းလၢႆးၼႃႇ။ ဢေႃႈၶႃႈ ယိၼ်းလီၶႃႈ။ မႄႈႁဝ်းလူးပဵၼ်ၼႃႇ။ ဢေႃႈၶႃႈ ၼင်ႈမိူဝ်ႈၵႂႃႇၸႃႉ 2-3 ဝၼ်းတႄႉ လႆႈၶၢႆႉပၼ်ၼိုင်ႈပွၵ်ႈဢေႃႈၶႃႈဢေႃႈ။ ၼေႃႈ။ မိူဝ်ႈဝႃးမိူဝ်ႈၼႆႉတႄႉ ဢမ်ႇၶၢႆႉၵေႃႈလႆႈယူႇၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ဢမ်ႇလူဝ်ႇၶၢႆႉဢေႃႈ။ ဢေႃႈၶႃႈ ၸၢမ်းတူၺ်းၶႃႈဢေႃႈ။ ၸဵပ်းလႄႈ ၸဵပ်းလိူဝ်ၸႂ်ၼႃႇၶႃႈဢေႃႈ။ ၸဵပ်းလိူဝ်ၸႂ်ၼႃႇၶႃႈ။ ပေႃးၸဵပ်းမႃးၵေႃႈ သၼ်ႇ ၶႃၼႆႉသၼ်ႇဢိတ်းၼၼ်ႉၶႃႈဢႃႈ။ ယႃႇပေၵၼ်ႈၼေႃႈ ပေႃးမၼ်းၸဵပ်းၵေႃႈ။ ဢေႃႈၶႃႈ။ ယႃႇပေၵၼ်ႈၼႃႇ ဢၼ်မၼ်းသၼ်ႇၼႆႉ မၼ်းၵႆႉၵၼ်ႈၼႃႇ။ ဢေႃႈၶႃႈ။ ယဝ်ႉ။ မႄႈဢွၵ်ႇၸွႆႈလူး ပဵၼ်ႁိုဝ်။ ၶႃႈ ဝႆႈသႃၶႃႈ။ ၶႃႈၵေႃႈ မႃးယၢမ်ႈၼင်ႈႁိုင်သပွၵ်ႈ မိူၼ်ၸိူင်ႉၼႆသေပွၵ်ႈၶႃႈ။ ဢေႃႈ။ ပေႃးဝႃႈၵႂႃႇၶဝ်ႈၵမ်မထၢၼ်းၵေႃႈ ၼင်ႈၼႃႇလိင်ႇၵေႃႈ ၼင်ႈပွၵ်ႈၵေႃႈ ယင်းလႆႈၽိုၼ်ႉ လႆႈၽိုၼ်ႉၵၼ်ၶႃႈ။ မႃးၼင်ႈတီႈၼႆႈၵေႃႈ 2 ၼႃႇရီႇၵေႃႈ ဢူတ်းဢူတ်းၵၼ်ႇၵၼ်ႇၵေႃႈ မႃးလႆႈၽိုၼ်ႉသၵ်းၵမ်းၶႃႈ။ လႆႈၶိုၼ်း တူဝ်ၶိုၼ်းၼိုင်ၵၼ်ၼိုင်မႃးယူႇၶႃႈ။ ဢေႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ၶႃႈ ၶႃႈ ၶႃႈ။ ၶိုၼ်းၵႂႃႇလွႆးလွႆး။ ၶႃႈ ၶႃႈ ၶႃႈ။ ဢေႃႈ ပေႃးႁဵတ်းလႆႈၵေႃႈလီဢႃႈ။ ၶႃႈ။ ပဵၼ်ႁိုဝ်။ ပဵၼ်ႁိုဝ်။ ပဵၼ်ႁိုဝ် ၸဵပ်းဢိတ်းဢိတ်း ယိုၼ်းလႆႈယူႇ။ ၸဵပ်းဢိတ်းဢိတ်းၵူၺ်း။ ၼင်ႈသိုဝ်ႈလႄႈ ၸဵပ်းဢိတ်းဢိတ်းၵူၺ်းလႃႈ။ ၼင်ႈသိုဝ်ႈႁဵတ်းၼႃႇ ၸဵပ်း ၼင်ႈတၢင်ႇဢႆႈ ပေႃးၶႂ်ႈၸဵပ်းၼမ်ၼမ်။ ၼင်ႈဢိတ်း ၸဵပ်းဢိတ်းၵူၺ်း။ ၵမ်းၵၼ်လႄႈ ယႃႇပေၼၼ်ၼေႃႈ၊ ၸဵပ်းဢိတ်းမၼ်းယဝ်ႉ လူဝ်ႇၸဵပ်းၼမ်ၼမ်ဢႃႈ။ ၶႂ်ႈလႆႈတြႃးၼမ်ၼမ်ၼႆႉ။ ၸဵပ်းဢိတ်းၵေႃႈ လူဝ်ႇပေႃးႁဵတ်းၼႆၵေႃႈ ၶႅၼ်းဢိတ်း သၵ်ႉသႃႇဢိတ်း ပေႃးႁဵတ်းၼႆ ၵမ်းႁဵတ်းၼႆ။ လူဝ်ႇဢဝ်တၢင်ႇဢႃႈ။ ၽိုၼ်ႉႁႃပွၵ်ႈယူႇ။ ၸဵပ်းဢိတ်းယင်းၽိုၼ်ႉယူႇၼေႃႈ။ ၸဵပ်း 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 ၽိုၼ်ႉၼႆႉ ဢမ်ႇလႆႈ လူဝ်ႇမိုဝ်း တီႈၼႆႈ ဢမ်ႇႁၼ်သၵ်း ပေႃးဢမ်ႇႁဵတ်းၼႆတႄႉ။ ႁဵတ်းသင်လႄႈၽိုၼ်ႉၼႃႇ၊ မၼ်းပဵၼ်သင်လႄႈၽိုၼ်ႉ။ မၼ်းၸဵပ်းၼၼ်ႉ ဢမ်ႇႁၼ်သၵ်း မိုဝ်းတီႈၼႆႈ ဢမ်ႇႁၼ်သၵ်း ပေႃးၽိုၼ်ႉၼႆ မၼ်းဝဝ်ဢိတ်း။ မၼ်းတိုၵ်ႉပဵၼ်ၵဝ်ဢေႃႈၼၼ်ႉ၊ ၶႃၵဝ်ယူႇ ၶႃၵဝ်ၸဵပ်းဢေႃႈၼၼ်ႉ။ ဢၼတ်ႉတၼႆႉ မၼ်းဢမ်ႇၸႂ်ႈတိူဝ်းၼၼ်ႉ၊ တိုၵ်ႉပဵၼ်ဢတ်ႉတဢေႃႈ။ ဢေႃႈ ၶႃႈ။ ဢၼတ်ႉတၼႆႉ ပွင်ႇဝႃႈ ဢၼတ်ႉတၼႆႉ။ ဢေႃႈ။ တီႈၸဝ်ႈသြႃႇဝႃႈ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈၵဝ်ၼႆႉ ပွင်ႇၸႂ်ယူႇဝႃႈ။ ဢမ်ႇႁူႉ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၼေႃႈ၊ ၶႃၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်။ တီႈမႄႈႁဝ်းၶႂ်ႈၽိုၼ်ႉၼႆႉ မၼ်းတိုၵ်ႉပဵၼ်ၵဝ်ယူႇၼႃႇ။ ပွင်ႇၸႂ်။ မႄႈႁဝ်းလူဝ်ႇပွင်ႇဢၼ်ၼၼ်ႉၼႃႇ။ ပေႃးႁဝ်းပွင်ႇၵေႃႈ ႁဝ်းတေဢမ်ႇၽိုၼ်ႉၼၼ်ႉၼႃႇ။ ပဵၼ်ႁိုဝ် ပဵၼ်ႁိုဝ်။ ဢၼ်ၼၼ်ႉ မႄႈဢွၵ်ႇ ၸဵပ်းၵေႃႈၸဵပ်း။ ပဵၼ်ႁိုဝ်ၽွင်ႈ။ ၸဵပ်းၵေႃႈ ပေႃးၸဵပ်းၵေႃႈ လႆႈၽိုၼ်ႉၼႃႇ၊ ပေႃးမၼ်းၽိုၼ်ႉၵေႃႈ မၼ်းသၼ်ႇလိတ်းလိတ်းဢေႃႈလႄႈ လႆႈၽိုၼ်ႉဢေႃႈၼႃႇ။ ၼႆႉမၼ်းမီးၵႃႈ ၼႆႉၼႆႉ ဢွတ်ႇလႆႈဢႃႈသိုဝ်ႈ။ ဢွတ်ႇလႆႈဢႃႈ ၼႆႉ လဵဝ်ၼႆႉ ဢွတ်ႇလႆႈဢႃႈ မိူဝ်ႈၼႆႉၼႆႉ ဢွတ်ႇလႆႈဢႃႈ။ ၽိုၵ်းဢွတ်ႇလႆႈၼႃႇ။ မၼ်းၽိုၼ်ႉလႄႈ မိူၼ်ၼင်ႇၼိုင်ၼိုင်ၼႆႉ လႆႈၼိုင်ဢႃႈ မိူဝ်ႈၼႆႉၼႃႇ ၽိုၼ်ႉ ယႃႇပေၽိုၼ်ႉၼႃႇ ၼေႃႈ။ ဢၼ်မိူဝ်ႈၼႆႉၼႆႉ ၽိုၼ်ႉလႆႈၵမ်းဢႃႈ။ မိူဝ်ႈဝႃးၵေႃႈ ၽိုၼ်ႉပွင်ႇၼိုင်ႈ၊ မိူဝ်ႈသိုၼ်းၵေႃႈ ၽိုၼ်ႉပွင်ႇၼိုင်ႈ၊ ၼၼ်ႉၼႆႉ သွင်ပွၵ်ႈ သၢမ်ပွၵ်ႈၵေႃႈ လႆႈၽိုၼ်ႉဢႃႈ။ ၽိုၵ်းယႃႇပေၽိုၼ်ႉ။ ၽိုၵ်းမႃးယႃႇလႆႈဝႃႈၵေႃႈ ဢမ်ႇႁူႉ။ ၸႂ်ၵေႃႈ သမ်ႉၵိုၼ်းၵပ်းလႆႈ ၼွင်ႉယိင်းၼႆႉ ၸႂ်ၼႆႉ မိူဝ်ႈသိုၼ်းၼၼ်ႉၼႃႇ။ ၼႆႉ မႄႈႁဝ်းပဵၼ်မႃးဝႃႈ။ ဝႆႈသႃၸဝ်ႈႁဝ်းၶႃႈ။ ဢေႃႈ ပဵၼ်ႁိုဝ်ၽွင်ႈမႄႈ။ မႄႈဢွၵ်ႇတႄႉ မူၺ်ႈၼႃႇ။ ဢေႃႈ မူၺ်ႈၼႃႇ ၶႃမူၺ်ႈၼႃႇ ၶိုၼ်ႈတၢင်းတၢင်ႇၵေႃႈ မူၺ်ႈယူႇ ၶိုၼ်ႈလူင်းၶိုၼ်ႈၶႃႈဢေႃႈ။ လႄႈ ယူႇတီႈၼႆႈၵေႃႈ ယင်းမူၺ်ႈယူႇၶႃႈ။ မူၺ်ႈ မၼ်းၸႂ်ႈၵဝ်ၼႃႇ။ မူၺ်ႈၵေႃႈယဝ်ႉ ၶိုၼ်ႈၵေႃႈယဝ်ႉ ၵူၼ်ႉၵေႃႈယဝ်ႉ မၼ်းၸႂ်ႈၵဝ်။ ၶႃႈ။ မႄႈလူဝ်ႇပွင်ႇဢၼ်ၼႆႉ။ ၶႃႈ။ ဢေႃႈ မၼ်းၸႂ်ႈၵဝ်ၼႃႇ။ ဢေႃႈ ဢဝ်ၺၢၼ်ႇၶဝ်ႈၵႂႃႇဝူၼ်ႉတူၺ်း။ ၶႃႈ။ ၸႂ်ႈ။ ပေႃးမၼ်းပဵၼ်ၵဝ်တႄႉတႄႉ မၼ်းလူဝ်ႇမူၺ်ႈလူး။ ၸႂ်ႈၶႃႈ။ ဢဝ်ၺၢၼ်ႇၶဝ်ႈၵႂႃႇတူၺ်းၸွမ်းလႄႈ။ ၶႃႈ။ ပေႃးဝူၼ်ႉၸွမ်းမၼ်းၵေႃႈ ဝၢင်းၸွမ်းလႄႈ။ ၶႃႈ။ ပေႃးမၼ်းမူၺ်ႈမႃးၼႆႉ ပေႃးဝႃႈမၼ်းမူၺ်ႈမႃးၼႆႉ မေႃးႁမၼ်းတေသုမ်ႇမူတ်းၼႃႇ။ မၼ်း ပေႃးမူၺ်ႈမႃးၼႆ ယူႇၸိုဝ်ႈၵေႃႈ ယူႇဢမ်ႇလႆႈၶႃႈ။ မၼ်းမေႃးႁမၼ်းသုမ်ႇ မၼ်းၵၢင်ႈမူတ်း ဢီႈသင်ၵေႃႈ မၼ်းဝူၼ်ႉယၢဝ်းဢႃႈ။ ၶႃႈ။ မၼ်းတေႁၢႆမူတ်းလႄႈ မၼ်းသုၵ်ႉသၵ်ႉၸႂ် သုၵ်ႉသၵ်ႉငုၼ်းငိတ်းယူႇ ယၢပ်ႇၶိုၼ်ႈၵၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီမႃးသဵင်ႈဢႃႈ။ ၸႂ်ႈၶႃႈ။ မၼ်းၵႂၢင်ႈၵႂႃႇမူတ်းမူတ်း မိူၼ်လပ်းသိင်ႇမူတ်းဢႃႈ။ ၸႂ်ႈၶႃႈ။ ပေႃးပဵၼ်ၼၼ်မႃး မႄႈႁဝ်းသမ်ႉၵိုတ်းပႅတ်ႈၵမ်းၼိုင်ႈၵေႃႈ ဢေႃႈ မၼ်းမူၺ်ႈၼႆႉ ယွၼ်ႉပိူဝ်ႈသင်လႄႈ မၼ်းမူၺ်ႈလႃႈ။ ၶႃႈ။ ပေႃးမၼ်းပဵၼ်ၵဝ်တႄႉၼႆႉ မၼ်းဢမ်ႇမူၺ်ႈလူး။ ၸႂ်ႈၶႃႈ။ ၵဝ်ဢမ်ႇသင်ႇလႆႈလူးၼႆႉ ၶႂ်ႈမူၺ်ႈၵေႃႈမူၺ်ႈ ၶႂ်ႈပဵၼ်ႁိုဝ်ၵေႃႈပဵၼ် ႁင်းမၼ်းယူႇၼၼ်ႉလႄႈ။ ၶႃႈ။ ဢမ်ႇၸႂ်ႈၵဝ်လူးၼႆႉ ဝူၼ်ႉလွႆးလွႆးၸိူင်ႉၼႆ။ ၶႃႈ။ ႁိုင်ဝူၼ်ႉႁႃၼိုင်ႈပွၵ်ႈၼိုင်ႈပွၵ်ႈ မၼ်းတေၵွႆႈၵွႆႈႁၢႆၵႂႃႇ။ ၶႃႈ။ မၼ်းပဵၼ်မေႃးႁ မၼ်းသုမ်ႇဢႃႈၼႃႇ။ ၸႂ်ႈၶႃႈ။ မၼ်းမူၺ်ႈၼႃႇ ပူၼ်ႉတီႈလႄႈ။ မီးၵႃႈၼႆႉၵူၺ်းၶႃႈ။ ဢေႃႈ လီ။ မႄႈႁဝ်းပဵၼ်ၼႆ။ ဝႆႈသႃၶႃႈ ဝႆႈသႃၶႃႈ။ တႄႇဝႃႈ ပေႃးၼင်ႈမႃးၼႆႉ မၼ်းၵေႃႈၸဵပ်းႁၢႆ ၸဵပ်းႁၢႆၵူၺ်းၶႃႈ။ ပေႃးၸဵပ်းယဝ်ႉၵေႃႈ တူၺ်းတီႈၸဵပ်းမၼ်းၼႆႉ ပေႃးၼမ်ႉႁိူဝ်ႇၸီႈမႃး သမ်ႉႁၢႆၶိုၼ်းၼႆ သမ်ႉဢဝ်လူမ်းၶဝ်ႈလူမ်းဢွၵ်ႇ။ ယဝ်ႉၵေႃႈ ႁၢႆ ၸဵပ်းႁေ ႁၢႆ ၸိူင်ႉၼႆၶႃႈ။ မၼ်းပၢႆႈဢဝ်ၼၼ်ႉၼႃႇ။ ပေႃးမၼ်းၸဵပ်းမႃး ပေႃးဢမ်ႇၶၢမ်ႇလႆႈ မႃးတီႈပၢႆႈပႅတ်ႈတီႈလူမ်းၼႆၼၼ်ႉၼႃႇ မၼ်းပဵၼ်လၢႆးပၢႆႈမဵဝ်းၼိုင်ႈၼႃႇ။ ၶႃႈ။ ဢေႃႈ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်လႃႇ။ ၵေႃႈဝူၼ်ႉဝႃႈ မၼ်းပဵၼ်ၵဝ်ၼႆၼၼ်ႉၼႃႇ၊ ၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်း၊ ၶႂ်ႈမိူၼ်ၼင်ႇဝႃႈ ၶႂ်ႈႁၢႆၵေႃႈႁၢႆ၊ ၶႂ်ႈၸဵပ်းၵေႃႈ မၼ်းပဵၼ်လွင်ႈၶွင်မၼ်းၼႆၼၼ်ႉၼႃႇ။ ဢေႃႈ ၵူၺ်းၵႃႈ ၽိုၼ်ႉၼႆႉ ၽိုၼ်ႉယူႇဝႃႈ။ ၽိုၼ်ႉၶႃႈ။ ၼင်ႈၼူၼ်ႉ ၼင်ႈၸိူဝ်း ၼင်ႈတၢင်ႇဢႃႈ ဢမ်ႇတၢင်ႇဢႃႈ။ ဢမ်ႇတၢင်ႇၶႃႈ။ ဢမ်ႇႁတ်းတႃႉ တၢင်ႇၸၢမ်းတူၺ်းဢႃႈ။ ၶႃႈတၢင်ႇသုင်ၼႆႉ။ ၶႃႈ။ ၸၢမ်းတူၺ်း။ ၶႃႈ။ ပေႃးၸိူင်ႉၼၼ် မၼ်းလႄႈဝႃႈ မၼ်းၸဵပ်း မၼ်းၸဵပ်းတႄႉၼၼ်ႉ မၼ်းၸဵပ်းႁၢႆ ၸဵပ်းႁၢႆဢႃႈ။ ဢေႃႈ ၸဵပ်းႁၢႆ ၸဵပ်းႁၢႆ။ မိူၼ်ႁဝ်းၵႂႃႇႁဵတ်းၵၢၼ်ၼၼ်ႉၼႃႇ ႁဵတ်းၵေႃႈႁဵတ်းမိူၼ်ၾူၼ်တူၵ်းၼၼ်ႉၼႃႇမႄႈ။ ၶႃႈ။ ၾူၼ်ၵေႃႈ မၼ်းတူၵ်းတႄႉ။ ၶႃႈ။ မၼ်းတူၵ်းဢႃႈ မိူၼ်ၼင်ႇတီႈတူၵ်းတႄႉ ၵမ်းႁၢႆပႅတ်ႈ။ ၸႂ်ႈဢေႃႈ။ ၵမ်းမႆႈဢႃႈ သမ်ႉမႆႈမႃးၵမ်းၼႆႉ ပေႃးမႆႈမႃးဢႃႈ ၾူၼ်ၼၼ်ႉ တေတူၵ်းမိူဝ်ႈလႂ်ၼႆ ၵမ်းဢႃႈ မိူၼ်ၼင်ႇတီႈတူၵ်းမႃး သမ်ႉမႃး သမ်ႉမႃးတႄႉသေၼႆႉ။ ဢေႃႈ။ ၸဵပ်းၼႆႉ ၸႂ်ႈ ႁဝ်းၵေႃႈပဵၼ်ၸိူင်ႉၼၼ်ၼႃႇ မၼ်းၸဵပ်းႁၢႆ ၸဵပ်းႁၢႆ။ ၸဵပ်းႁၢႆ ၸဵပ်းႁၢႆ။ ပေႃးဝႃႈမၼ်းမီးၵေႃႈ သမ်ႉၶႂ်ႈႁႂ်ႈမၼ်းမႃးယူႇ။ ၶႃႈ။ ပေႃးမၼ်းမႃးတႄႉ သမ်ႉမႃးတႄႉတႄႉသေၼႆႉ။ ၶႃႈ ၸႂ်ႈ။ တႄႉမၼ်းပဵၼ်လွင်ႈသင်ၼႆ မၼ်းပဵၼ်လွင်ႈလၢႆးၼင်ႈႁဝ်း။ ၶႃႈ။ မႄႈႁဝ်းၸၢမ်းၼင်ႈတၢင်ႇတူၺ်း။ ၶႃႈ။ တၢင်ႇသၢႆႉၵေႃႈလႆႈ တၢင်ႇၶႂႃၵေႃႈလႆႈ။ ပေႃးပဵၼ် တၢင်ႇသုင်ၵေႃႈလႆႈၶႃႈၼေႃႈ။ တၢင်ႇသုင်ၵေႃႈ ဢမ်ႇပဵၼ်သင်၊ တၢင်ႇတႅမ်ႇဢိတ်းၼိုင်ႈၵေႃႈ ဢမ်ႇပဵၼ်သင်။ ၶႃႈ။ မႄႈႁဝ်းၼင်ႈႁႂ်ႈၼင်ႈၸိူင်ႉၼႆၵေႃႈလူး ႁဝ်းဝႃႈၼေႃႈ။ ၸႂ်ႈၶႃႈ။ ၵေႃႈၼႆ မႄႈႁဝ်းသမ်ႉၶႂ်ႈတၢင်ႇသုင်ၵေႃႈ တၢင်ႇၸိူင်ႉၼႆၵေႃႈလႆႈ။ ၶႃႈ။ ပေႃးမိူဝ်ႈလႂ်မၼ်းၸဵပ်းမႃးၵွၼ်ႇ မၼ်းၸင်ႇလႆႈတၢင်ႇသုင်ၼႆႉ။ ဢေႃႈ။ ၶႃႈ။ ပေႃးႁဝ်းဢမ်ႇပႆႇယၢမ်ႈတၢင်ႇၼႆ ယႃႇပေတၢင်ႇၵမ်းလဵဝ်သုင်ၼႆႉ ဢမ်ႇလႆႈ။ ၶႃႈ။ တၢင်ႇတႅမ်ႇမၼ်းတၢင်ႇၵွၼ်ႇ။ ၶႃႈ။ ယၢမ်ႈတႄႉ ယၢမ်ႈၼင်ႈ 2 ၼႃႇရီႇၶႃႈ မႃးၼင်ႈတီႈၼႆႈၶႃႈ။ ယၢမ်ႈၼင်ႈ 10 ပွၵ်ႈၶႃႈ။ 2 ၼႃႇရီႇ မၼ်းၶႃႈလႃႇ။ ၸဵမ်ၸႃႉတီႈႁဝ်းမီးလုၵ်ႈၼႆႉ ၶဝ်ယူႇၼႂ်းတွင်ႉႁဝ်းပဵၼ် 9 လိူၼ် 10 လိူၼ်။ ၶႃႈ။ ယင်းဢမ်ႇပဵၼ် 2 ၼႃႇရီႇ ယင်းဢမ်ႇပဵၼ်။ မၢင်ပွၵ်ႈ ၵူၼ်းဢုပ်ႇၵၼ်ၼႆႉ ဢုပ်ႇထိုင်မိူင်းလႅင်းဢႃႈ ၵမ်းၼႆႉၼႃႇ ဢမ်ႇတၼ်းႁူႉဢႃႈ။ မၼ်းပဵၼ် လီဢႃႈ။ ပေႃးၸဵပ်းႁေႁၢႆ ၸဵပ်းႁၢႆ ၸိူင်ႉၼႆ လႆႈလူဝ်ႇတၢင်ႇသုင်ဢိတ်း။ ဢေႃႈ မၼ်းႁႅင်းၸဵပ်း မႄႈႁဝ်းဢမ်ႇပေႃး။ ဢေႃႈ ပေႃးပဵၼ်မဵဝ်းၼမ်ႉမၼ်းၵေႃႈ ၼမ်ႉမၼ်းၶႂ်ႈလွၼ်ႉၼမ်ႉမၼ်း။ ၶႃႈ။ ၼမ်ႉမၼ်းၶႂ်ႈသဵင်ႈဢႃႈ။ ၸဵပ်းၼႆႉ မၼ်းပဵၼ်ၼမ်ႉမၼ်းမၼ်းၼေႃႈ။ ၶႃႈ။ ပေႃးဢမ်ႇမီးၼမ်ႉမၼ်း ဢမ်ႇၵႂႃႇလႆႈဢႃႈ။ ပေႃးတေၵႂႃႇၼိပ်ႉပၢၼ်ႇၼႆ လူဝ်ႇမီးၸဵပ်းဢႃႈ။ ၶႃႈ။ ပေႃးတေၶီႇသဵင်ႇၵႄႇၶီႇၵႃး လူဝ်ႇမီးၼမ်ႉမၼ်းဝႃႈ တေလႆႈမိူဝ်းလႆႈ။ ပေႃးၸဵပ်း ၸဵပ်း ၸဵပ်း ၼမ်ႉႁိူဝ်ႇၼႆႉ ၸီႉမႃးသေ ၸီႉမႃးယဝ်ႉၵေႃႈ ၵမ်းသမ်ႉ ႁၢႆပႅတ်ႈ ႁၢႆပႅတ်ႈ ႁၢႆပႅတ်ႈဢေႈ။ ၸဵပ်းမၼ်းပေႃး ၸဵပ်းမၼ်းပေႃးၼႆပဵၼ် ဢေႃႈ ၸဵပ်းႁၢႆ ၸဵပ်းႁၢႆၶႃႈ။ မၼ်းပေႃး မၼ်းၵဵဝ်ႇၵပ်းလၢႆးမႄႈႁဝ်း တၢင်ႇမၼ်းၸႂ်ႈ။ ဢေႃႈ တၢင်ႇတူၺ်းသုင်မၼ်းပဵၼ် ဢေႃႈ တၢင်ႇၼိူဝ် တၢင်ႇသုင်တႄႉဝႃႈၼေႃႈ။ ၶႃႈ။ လီဢႃႈ ၶႅမ်ႉမႃးပွင်ႇၸႂ်ၵေႃႈ ၶႃႈ ပႃးတူၺ်းလႄႈ တမီး တမီး လႄႈလူး မၢၼ်ႇၼႆႉၼေႃႈ ၶၼႃႇႁဝ်းလႄႈၼေႃႈ ပႃးတူၺ်းလႄႈ ၼႃႇလႄႈ ပေႃႈ ၼႃႇလႃႇ မႃး ၼႃႇလူး သုၶၼႃႇ တုၵ်ႉၶၼႃႇ။ တုၵ်ႉၶ။ တုၵ်ႉၶၼႆႉၼေႃႈ။ တုၵ်ႉၶလူး ပၢႆႈၼႃႇ မႃးပၢႆႈမူတ်းၼႃႇ။ မႃးပၢႆႈ။ ဢတ်ႉတလႃႇ ဢၼတ်ႉတလႃႇ တုၵ်ႉၶ။ ဢၼတ်ႉတ။ ဢဓိၵလူး ဢၼတ်ႉတမႃး။ မႃး။ ၼႃႇသေႃး ၸိၼ်းသေႃး ပူႇသေႃးလူး တုၵ်ႉၶသဵတ်ႈၸႃႇ။ ၵွင်လူး ငႃႇလူး ၼႃႇလႄႈ၊ သီႇၵွင်လူး ၼႃႇလႄႈ၊ ပႆလူး ၼႃႇလႄႈ၊ တႃႇလူး ဢတ်ႉတ။ မႃး။ ဢၵျွင်းတုၵ်ႉၶလီ။ ဢၵျွင်းတုၵ်ႉၶ သူလူး မိတ်ႉသႃႇတိတ်ႉထိ၊ တြႃးသီႇ သူလူး မတိႁူႉၼႃႇ၊ ငႃႇလူး မတိႁူႉ။ မႃး။ ဢၼတ်ႉတ သူလူး ဢေႃႈ ၵွင်လူး မသီႇ၊ သီႇၵွင်လူး မသီႇ၊ ပႆလူး မသီႇ၊ သီႇ သူလူး မၼႃႇႁူႉ၊ ငႃႇလူး မပႆႁူႉ။ တီႈၽေးလူးမၢတ်ႈၼႃႇ။ ဝႆႈသႃၸဝ်ႈၶႃႈ။ ပဵၼ်ႁိုဝ်ၵေႃႈ။ ၸဵပ်းၼႃႇၶႃႈ မိူဝ်ႈၼႆႉ။ ၸဵပ်း ၸဵပ်း ၸဵပ်းလႄႈ ဢလူဝ်း ပွႆႇမၼ်းလႄႈၶႃႈ။ ၸဵပ်းၶိုၼ်ႈၵေႃႈ ပၼ်မၼ်းၸဵပ်းလူးၼႆ ပဵၼ်ၵႂၼ်းလူင် မႃးသမတ်ႉဝႆႉတီႈၶႃႈ။ ဢလူဝ်း ၸိုဝ်ႈၵေႃႈ ယူႇၵေႃႈဢမ်ႇလႆႈ ယူႇၵေႃႈဢမ်ႇလႆႈ ၵႂၢမ်းၵေႃႈ မၼ်းႁၢႆ ၵႂႃႇထႅင်ႈ ၼမ်ႉတႃမၼ်းတူၵ်း တူၵ်း တူၵ်း ထိင်းၸိုဝ်ႈၵေႃႈဢမ်ႇလႆႈၶႃႈ။ ပွၵ်ႈၶိုၼ်းမႃး ဝူၼ်ႉၶိုၼ်း။ ဢေႃႈ ၶိုၼ်းပွၵ်ႈမႃး ဢူဝ်ႈ မိူၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ မိူၼ်ႁဝ်းၶပ်း ပိူၼ်ႈႁွင်ႉဝႃႈ မဵဝ်းဢၼ်ၵူၼ်းၶပ်းသဵင်ၵႄႇ ၶပ်းၵႃးၼႆႉ ပိူၼ်ႈႁွင်ႉဝႃႈ လပ်းၼႂ်း ပိူၼ်ႈႁွင်ႉၼႃႇ မၼ်း ၶႃႈ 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 ပဵၼ်ၸိူင်ႉၼႆ ၶႃႈ ပဵၼ် မၼ်းပဵၼ်သမႃႇထိဢႃႉၼႃႇ။ ဢေႃႈ ၸိူင်ႉၼႆၵေႃႈ ပေႃးမိူဝ်ႈလႂ်လႄႈ ပေႃးႁဝ်းၶၢတ်ႇပိင်ႇၺႃႇၵေႃႈ သမႃႇထိၼႆႉ မၼ်းၶဝ်ႈၸိမ်ႇလီလီဢႃႉ။ ဢေႃႈ။ ပေႃးမိူဝ်ႈလႂ်ႁဝ်းၸႂ်ႉပိင်ႇၺႃႇ ႁဝ်းၵေႃႈ သမႃႇထိမၼ်းတေႁၢႆၵႂႃႇ။ ဢေႃႈ ဢေႃႈ မၼ်းပဵၼ်ထမ်ႇမတႃႇမၼ်းၼႃႇ။ ဢေႃႈ မၼ်းပဵၼ် ၶုၵ်းၸႂ်လႆႈမႃးၵေႃႈ ဢူဝ်ႈ ပေႃးၸဵပ်းဢဝ်လူးၼႆ ပွႆႇၼေႃႈ ၶႂ်ႈသိုပ်ႇသိုပ်ႇလူးၼႆလႄႈ မိူဝ်ႈၼႆႉ တူဝ်တႄႉၶႅၼ်းလႄႈ ၽိုၼ်ႉၵေႃႈ ဢမ်ႇပေႃးလႆႈၽိုၼ်ႉၶႃႈ။ လီဢႃႉ။ ပဵၼ်ႁိုဝ်။ ဝႆႈသႃၶႃႈ ၵေႃႈလီယူႇ ဢၼ်ၼႆႉ မိူဝ်ႈဢၼ်ၼႆႉ မႃးၵေႃႈလီယူႇ ဢမ်ႇၸဵပ်းဢမ်ႇၼႆသင် ၵေႃႈယင်းလႆႈၽိုၼ်ႉၵိုၼ်း မိူဝ်ႈႁူဝ်လူးမၼ်းၵေႃႈလႆႈမိူၼ်ၼႆႉ မၼ်းပဵၼ်ဢီႈသင် ဢၼ်မိူဝ်ႈတွၼ်ႈၸဝ်ႉဝႃႈ မၼ်းသမ်ႉမႃးၸဵပ်း ၸဵပ်း ၸဵပ်း ၵမ်းလႆႈၽိုၼ်ႉၵေႃႈဢမ်ႇလႆႈ ဢူတ်းၵေႃႈႁိုဝ်ၵေႃႈဢမ်ႇလႆႈ။ တႄႉၵေႃႈလႆႈၽိုၼ်ႉဢႃႉ။ ၽိုၼ်ႉၵမ်းလဵဝ် မိူဝ်ႈငိူပ်ႈၼၼ်ႉၼႃႇ သမ်ႉၵၢင်ဝၼ်းၵေႃႈဢမ်ႇလႆႈၽိုၼ်ႉ မိူဝ်ႈလဵဝ်ၵေႃႈဢမ်ႇလႆႈၽိုၼ်ႉယူႇၶႃႈ။ မၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉဢေႃႈၶႃႈ။ ၸဵပ်း ယႃႇပေၽိုၼ်ႉၼၼ်ႉၼေႃႈ ႁဵတ်းၸိူင်ႉႁိုဝ်ဢမ်ႇႁူႉတႄႉ။ ၸဵပ်းၵေႃႈယႃႇပေၽိုၼ်ႉၼၼ်ႉၼႃႇ။ ၸဵပ်းၵေႃႈၶႃႈၵေႃႈဝႃႈ ၸဵပ်းၵေႃႈၶႃႈၵေႃႈဝႃႈ ဢမ်ႇၽိုၼ်ႉယူႇ ဢူတ်းဢဝ် ဢူတ်းဢဝ်ယူႇ လႄႈ ဢူတ်းဢဝ်ၵေႃႈလႆႈယူႇလႄႈ ဢၼ်မိူဝ်ႈ 4 မူင်းၼႆႉ မၼ်းႁဵတ်းႁိုဝ်ဢူတ်းၵေႃႈႁိုဝ်ၵေႃႈဢမ်ႇလႆႈၵမ်းလဵဝ်။ လႄႈၵေႃႈလႆႈၽိုၼ်ႉၵမ်း။ ဢူတ်းႁိုဝ်လႆႈၼၼ်ႉၼႃႇ။ ဢူတ်းႁိုဝ်လႆႈၵၼ်ၼႃႇ။ ပေႃးမႃးၶဝ်ႈ မိူၼ်ႁဝ်းၶီႇႁိူဝ်း ပေႃးပႆယူႇၵၢင်ၼွင်ဢႃႉ။ ဢလူဝ်း ႁဵတ်းႁိုဝ်ၼႆႉ။ တီႈပွၵ်ႇဝႆႉၵွၼ်ႇၼႆႉ တီႈၽင်ႇၵေႃႈမၼ်း တၢင်းလင်ၵေႃႈမၼ်း ဝႅၼ်တွၵ်ႇၼမ်ႉၸွမ်းလွင်ႈပႆဢႃႉ။ ၵေႃႈၶၼ်ၸႂ်ဢူတ်း ၶၼ်ၸႂ်ဢူတ်းဢဝ်ၼႆႉ ဢူတ်းၵေႃႈဢမ်ႇလႆႈၵမ်းလဵဝ်ၼႆႉ မႃးၸဵပ်းတၢင်းၼၼ်ႉၵေႃႈမူႇ။ ၶိုဝ်းဢွတ်းလႆႈၼႆၼေႃႈ။ ၶိုဝ်းဢွတ်းလႆႈလႆႈၵၼ်။ ပဵၼ်ႁိုဝ်။ ၸဵပ်းဢိတ်းဢိတ်းဢိူဝ်ႈ။ ၸဵပ်းဢိတ်းဢိတ်းၼေႃႈ။ ၸဵပ်းၼႃႇ ပေႃးႁၢႆယဝ်ႉ။ ပဵၼ်ႁိုဝ်လႃႇ ပေႃးၸဵပ်းမႃးႁမ်ႉ ၸဵၼ်ႇၸႃႇၸိုဝ်ႈ ဝူၼ်ႉၸိုဝ်ႈ။ ပဵၼ်ႁိုဝ် မူၺ်ႉ။ ၸႂ်ႈ မိူဝ်ႈမၼ်းၸဵပ်းမႃးၼႆႉ မႄႈႁဝ်းဝႃႈၸိုဝ်ႈ။ ဝႃႈသင်။ တူၺ်းၸိူင်ႉၼၼ်ၵႄႈ။ ၸဵပ်းမၼ်းမူၺ်ႉ ဝႃႈသင် ဝႃႈသင်။ ဢၼတ်ႉတၼႆႉ ဢမ်ႇဝႃႈ၊ ၵဝ်ၼႆႉ ဢမ်ႇဝႃႈ၊ ဢမ်ႇၸႂ်ႈၵဝ်ၼႆႉ ဢမ်ႇဝႃႈ။ ဢမ်ႇဝႃႈ။ တီႈမၼ်းၸဵပ်းၼႆႉ မႄႈႁဝ်းလူဝ်ႇဝူၼ်ႉဝႃႈ မၼ်းဢမ်ႇၸႂ်ႈၵဝ်ၼႆႉ။ ဢေႃႈ။ ၼႃႇ။ ဢေႃႈ။ ပဵၼ်ဢၼတ်ႉတၼႆႉ။ ဢေႃႈ။ မၼ်းဢမ်ႇၸႂ်ႈႁဝ်းၼႆႉ။ ဢေႃႈ။ ယႃႇပေတူၺ်းၸိူင်ႉၼၼ် မၼ်းလႆႈ ဢမ်ႇလႆႈ။ တူၺ်းၸိူင်ႉၼၼ် ဢမ်ႇလႆႈ။ လူဝ်ႇလႆႈဝူၼ်ႉၸွမ်း။ ဢေႃႈ။ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢေႃႈ။ ပေႃးၸိူင်ႉၼၼ် မၼ်းတေၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး။ တီႈမႄႈႁဝ်းႁၼ်မိူဝ်ႈလဵဝ်ၼႆႉ မၼ်းၸဵပ်းႁၢႆ ၸဵပ်းႁၢႆ ၸဵပ်းႁၢႆၼႆၼၼ်ႉ။ ၸဵပ်းဢိတ်းဢိတ်း ပေႃးၸဵပ်း။ မၼ်းဢမ်ႇၸႂ်ႈၸဵပ်းထိုင်ဢူၵ်းထိုင်ၸႂ်တႄႉတႄႉ၊ မၼ်းၸဵပ်းႁၢႆ ၸဵပ်းႁၢႆ မၼ်း ဢေႃႈ ၵႂႃႇလႆႈ မိူၼ်ႁဝ်းၵႂႃႇၶွၼ်တၢင်းၼႃႇ၊ မိူၼ်မႄႈႁဝ်း ပေႃးဢမ်ႇမီးၺၢၼ်ႇပိင်ႇၺႃႇ မႄႈႁဝ်းၵႂႃႇတိၵ်းတိၵ်း။ ဢေႃႈ။ သဵၼ်ႈတၢင်းၼႆႉ ထၢင်ႇဝႃႈမၼ်းမီးတၢင်း ဢဝ်ၵႂႃႇတိၵ်းတိၵ်း၊ ပေႃးႁၼ်တၢင်း ဢဝ်ၵႂႃႇတိၵ်းတိၵ်းၼၼ်ႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၵႂႃႇယူႇပၢႆလွႆႁိုဝ် တေလူင်းသိုဝ်ႈ ၼေႃႈ။ မိူၼ်ႁဝ်းၶိုၼ်ႈတူၼ်ႈမႆႉၼၼ်ႉၼႃႇၼေႃႈ၊ ၶိုၼ်ႈ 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 ၶိုၼ်ႈၵႂႃႇထိုင်ပၢႆမၼ်း ႁိုဝ် မၼ်းလူင်းတၢင်းလႂ်မႃး တီႈလူင်းမၼ်းမႃး မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးမႄႈႁဝ်းတူၺ်းတီႈဢမ်ႇဝူၼ်ႉၼႃႇ။ မႄႈသၢင်ႇ ၸဝ်ႈသၢင်ႇၶႃႈ။ ပဵၼ်ႁိုဝ်ၽွင်ႈ မႄႈဢေႃႈ။ ၶႃႈတပႄး ဢမ်ႇၶၢမ်ႇလႆႈဝေႇတၼႃႇၶႃႈ ၽွင်ႈၼႃႇ။ ဢေႃႈ။ ဢမ်ႇၶၢမ်ႇလႆႈၸဵတ်းၶႃၼႆႉ တႄႉၵေႃႈ တၢင်ႇၵေႃႈ ဢမ်ႇၸၢင်ႈတၢင်ႇ ၵႄႈၽိုၼ်ႉၵေႃႈ ဢမ်ႇၽိုၼ်ႉသမ်ႉ တူင်ႉတူင်ႉတူင်ႉ မၼ်းၼေႃႈ။ မၼ်းပဵၼ်ၶႅၼ်းလိူဝ်ၵဝ်ႇ။ ဢေႃႈ။ ၶႅၼ်းလိူဝ်ပီၵၢႆဢႃႈၼေႃႈ။ ဢေႃႈ ၵမ်းၼႆႉသမ်ႉ မၼ်းပၢင်ႇၵႂႃႇဢိတ်းၼေႃႈ ၼင်ႈၵမ်းၼႆႉၼႃႇ။ မၼ်းၸႂ်ႈမိူၼ်ၼင်ႇၶၼ်ႁဝ်း ၼႂ်းတူဝ်ႁဝ်းၼႆႉ မၼ်းမၢၼ်ႇၼေႃႈ။ ပေႃးႁဝ်းတေႁဵတ်းမိူၼ်ၵဝ်ႇၶိုၼ်းၵေႃႈ ဢမ်ႇလႆႈ။ ဢေႃႈ ၸႂ်ႈဢေႃႈ။ တႄႉႁဝ်းဝႃႈ မၼ်းပဵၼ်သင် မၼ်းတၢင်ႇလႆႈၼႆၵေႃႈ ႁဝ်းၼင်ႈတႆႇၵေႃႈလႆႈယူႇ။ ဢေႃႈ။ ပေႃးဝႃႈမၼ်းယင်းတိုၵ်ႉၸဵပ်းယူႇၼႆၵေႃႈ ပဵၼ် မၼ်းၸဵပ်းဢေႃႈ။ ႁဝ်းႁူႉၼႃႇ ႁႅင်းႁဝ်းလႆႈမွၵ်ႈၶႃႈၼႆႉၵူၺ်း ႁဝ်းၵေႃႈႁဵတ်းမွၵ်ႈၶႃႈၼႆႉ။ ဢေႃႈ။ ၵမ်းၼႆႉ ပေႃးႁႅင်းႁဝ်းၼႆႉ ပွၵ်ႈၶိုၼ်းမႃးမိူၼ်ၵဝ်ႇၼႆ ႁဝ်းၵေႃႈတၢင်ႇ။ မိူၼ်ၸဝ်ႈၶႃႈဝႃႈ လူင်းၵႂႃႇတၢင်းတႂ်ႈၵူၺ်းၶႃႈ မၼ်းၶိုၼ်ႈတၢင်းၼိူဝ်။ မၼ်းၸႂ်ႈၼၼ်ၼႃႇၶႃႈ။ ပေႃးႁဝ်းဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ။ ၸႂ်တူဝ်ၼၼ်ႉ ယႃႇပေႁႂ်ႈမၼ်းမီး မိူၼ်ၼင်ႇ ႁဝ်းယၢမ်ႈၼင်ႈသုင်ၼႃႇ ယူႇယူႇႁဝ်းမႃးၼင်ႈၼႆႉ သင်မိူၼ် ႁဝ်းႁႅမ်မိူၼ်ပွၵ်ႈၶိုၼ်း မၼ်းၸႂ်ႈၼင်ႇၵဝ်ႇ။ ၶၼ်ႇထႃႇၶွင်ႁဝ်း မၼ်းမိူၼ်ၵဝ်ႇၼႆႉ။ ဢေႃႈ။ ႁဝ်းပေႃးလႆႈၵႂႃႇမေးမၼ်းဢဝ်လူး။ ၸႂ်ႈၶႃႈ။ ႁဝ်းမႃးၸဵၼ်းၸႃးတူၺ်း မိူဝ်ႈပီၵၢႆလႄႈပီၼႆႉၼႆႉ ပီၼႆႉၶႅၼ်းၼႃႇ။ မိူဝ်ႈပီၵၢႆၼႆႉ ၼင်ႈၸိူင်ႉၼႆ ဢမ်ႇလႆႈလူး လႆႈၼင်ႈတၢင်ႇ။ ဢေႃႈ။ ဢၼ်ၼႆႉၵေႃႈ ပေႃးဝႃႈပဵၼ်ၼမ်ႉတွၼ်းဢဝ်ၼႃႇ မႄႈဢွၵ်ႇလွတ်ႈ ပဵၼ်ၼမ်ႉမႅတ်ႈႁဝ်း။ ပီႈတမ်ႇၸၢင်ႈၼင်ႈတႅမ်ႇၶႃႈ ၼင်ႈတၢင်ႇဢဝ်ဝႆႉ။ ၼၼ်ႉၼႃႇ ဢၼ်ၼႆႉၵေႃႈ ပေႃးပဵၼ်ၼမ်ႉမႅတ်ႈႁဝ်းၼႃႇ။ ၸႂ်ႈၶႃႈ။ ၸဝ်ႈၸူးၸဝ်ႈ ၶိုဝ်းမၼ်းမိူၼ်ၵဝ်ႇ မိူၼ် မၼ်းၵွႆးၵွႆးႁဵတ်းႁႃလွႆးလွႆး။ ၶႃႈ။ ယင်းၵေႃႈ ပေႃးမၼ်းပိူင်ႇမႃး မၼ်းမိူၼ်ၵဝ်ႇ မိူၼ်ပွၵ်ႈတၢၼ်းၵေႃႈ ၸိူင်ႉၼႆဢႃႈ။ မိူဝ်ႈၵူႈပွၵ်ႈၼႆႉ ၼင်ႈၶတ်းၽဵတ်ႈလႆႈ။ မိူဝ်ႈလဵဝ်ၼႆႉ ၵႂႃႇႁူင်းယႃ ပိူၼ်ႈတတ်းဢွၵ်ႇၵၼ်ၼႃႇ သၢႆမၼ်း တတ်းဢွၵ်ႇတင်းသွင်သဵၼ်ႈ ဢၼ်ၼင်ႈဢမ်ႇလႆႈဢႃႈ။ ဢမ်ႇလႆႈဢႃႈ။ သဵၼ်ႈမၼ်းၼႆႉ မၼ်း မိူဝ်ႈမၼ်းယၢၼ်းၵႂႃႇၼႆႉ မၼ်းၼင်ႈလႆႈယူႇ။ ဢႃႈ ၵေႃႈလႆႈပိူၼ်ႈတတ်းဢွၵ်ႇဢဝ် မၼ်းၶဵင်ႈဢဝ်တူၺ်း ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ် မၼ်းမိူၼ်ၵဝ်ႇဢႃႈ။ မၼ်းမိူၼ်ၵဝ်ႇ။ မႆႈမၼ်းၵေႃႈ မိူၼ်မႆႈၵေႃႈ မၼ်းၽင်ၵႂႃႇ။ မၼ်းမိူၼ်ၵဝ်ႇဢႃႈ။ ပေႃးပဵၼ်မဵဝ်းမႆႈၵေႃႈ မၼ်းမွတ်ႇ။ ၸႂ်ႈၶႃႈ။ ပဵၼ်ႁိုဝ် ပႃႇ ပႃႇမၢတ်ႈ။ လီယူႇၶႃႈ။ လႆႈၽိုၼ်ႉၶႃႈ။ ၽိုၼ်ႉၼေႃႈ။ ဢေႃႈၶႃႈ။ ၸဵပ်းလီယူႇဢႃႈ။ ဢေႃႈ ၸဵပ်းလီယူႇၶႃႈ။ ၶၢမ်ႇလႆႈယူႇၼေႃႈ။ ၶၢမ်ႇလႆႈယူႇၶႃႈ။ မၢတ်ႈမၢတ်ႈတွင်းတွင်း ပေႃးၶႂ်ႈႁႆႈပဵၼ်ၵမ်း။ ဢေႃႈ ပဵၼ်ယင် ႁႆႈၵေႃႈႁႆႈဢႃႈ။ ႁႆႈၵေႃႈ လီဢၢႆပိူၼ်ႈ။ ၶႃႈ ၵူၺ်းၵႃႈ ႁႆႈၼႆႉ ယႃႇပေဢွၵ်ႇသဵင်ဢႃႈ။ ဢေႃႈၶႃႈ။ ယွၼ်ႉသြႃႇဝႃႈတႄႉ ပေႃးဢွၵ်ႇသဵင်တႄႉ ဢမ်ႇလီ ဢမ်ႇလီၵူဝ်ႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ႁႆႈၼႂ်းၸႂ်ဢႃႈ။ ႁႆႈၼႂ်းၸႂ် ၵူၺ်းၵႃႈ ၼမ်ႉတႃၼႆႉ တူၵ်းယူႇ ပိူၼ်ႈယိၼ်းၼေႃႈ။ ပဵၼ်ၼၼ်တႄႉ လီဢႃႈ။ ပဵၼ်ႁိုဝ် ဢီးၼၢႆး။ ဢေႃႈ ၸဵပ်းယူႇ။ ဢေႃႈ ၸဵပ်းယူႇ ၸဵပ်းယူႇ ၸဵပ်းၵေႃႈ ၼင်ႇဢီႈၵေႃႈ ၽိုၼ်ႉၵေႃႈ ၼိုင်ႈၼိုင်ႈ။ ၶႅၼ်းလိူဝ်ပီၵၢႆဢေႃႈၼေႃႈ။ ၶႅၼ်းလိူဝ်ပီၵၢႆ ပီၼႆႉႁူႉမႃး ပီၼႆႉႁူႉမႃးၽွင်ႈဢေႃႈၼေႃႈ။ ၸႂ်ႈ။ ပီၵၢႆ ၶႅၼ်းလိူဝ်ပီၵၢႆ ႁႃႉ။ ၼိုင်ႈၼိုင်ႈၼိုင်ႈယူႇလႄႈ ၼိုင်ႈၼိုင်ႈၼိုင်ႈယူႇလႄႈ ၼိုင်ႈၼိုင်ႈၼိုင်ႈယူႇ ယင်းမႃးတၢင်းၼႂ်း။ လီဢႃႈ မႄႈဢွၵ်ႇၼႃႇ မႄႈဢွၵ်ႇလွတ်ႈၼႃႇ။ ပဵၼ်ႁိုဝ်။ ဝႆႈသႃၶႃႈ။ ႁႄႇလူဝ်ႇ ဝေႇတၼႃႇၶႃႈၼႆႉ မႃးႁႅင်းၶႃႈ။ 2-3 ဝၼ်း ပေႃးမၼ်းမႃးႁႅင်းၼႆ ၶႃႈၶႂ်ႈမၢတ်ႈတွင်းဝႃႈ ဢေႃႈ ၸႂ်ၵဝ်ပဵၼ်ဢၼၼ်ႇတႃႇၵေႃႈ မၼ်းပႄႉလႆႈမၼ်းၶႃႈ။ ပေႃးပႄႉလႄႈ ပဵၼ်ဢရိယႃႇ။ ၶႃႈ ၶႃႈၵေႃႈလႆႈၽိုၼ်ႉမႃး ပွၵ်ႈၽိုၵ်းၽိုၵ်း ဢေႃႈ ၸႂ်ၵဝ်ပဵၼ်ဢၼၼ်ႇတႃႇ ၸဵပ်းမီးၼႂ်းၵဝ် မၼ်းပဵၼ်ဢၼၼ်ႇတႃႇၵူၺ်း ဝႃႈၸိူင်ႉၼႆၵေႃႈ မၢတ်ႈတွင်း ပေႃးဢမ်ႇၶႂ်ႈဢသင် မိူၼ်မႃး ၸႂ်ၼႆႉၶႂ်ႈၵပ်းမႃး။ တႄႇမိူဝ်ႈဝႃး မိူဝ်ႈၼႆႉၼႆႉ မၼ်းဝဝ်ႇမႃးဢိတ်း။ တီႈတႄႉတႄႉ မၼ်းၸႂ်ႈဝႃႈ ႁဝ်းဝူၼ်ႉလႄႈ လူဝ်ႇပေႉမၼ်း မၼ်းၸႂ်ႈလူဝ်ႇပေႉမၼ်း။ ၸဵပ်းၵေႃႈ မၼ်းပဵၼ်လွင်ႈၸဵပ်းၼႆႉ။ ဢၼ်လမ်ႇလွင်ႈၼႆႉ ၸႂ်ဢၼ်ႁဝ်းၶႂ်ႈၵူဝ် ၸႂ်ဢၼ်ႁဝ်းၶႂ်ႈၵၢၼ်ႉ ၸႂ်ဢၼ်ႁဝ်းဢမ်ႇၶႂ်ႈႁတ်းၸိူင်ႉၼႆ ႁဝ်းလူဝ်ႇပေႉၸႂ်တူဝ်ၼၼ်ႉၵူၺ်း။ ပေႃးဝႃႈ လွင်ႈၸဵပ်း လွင်ႈၵႅၼ်ႇ လွင်ႈသင်ၵေႃႈ ပဵၼ်လွင်ႈမၼ်း။ ပဵၼ်ႁိုဝ်ၽွင်ႈၼႆႉ။ ဢေႃႈ ဝႆႈသႃၸဝ်ႈၶူးႁဝ်းၶႃႈ။ ဢေႃႈ ၶႃႈတပႄး ပေႃးၼင်ႈၼႆ မၼ်းၸဵပ်းၼႆ မၼ်းၵႂႃႇၸဵပ်းတီႈဢၼ်ႁဝ်းၼင်ႈ တီႈလုၵ်ႉပႆတႂ်ႈၼၼ်ႉၶႃႈဢေႃႈ။ မၼ်းၸဵပ်းၼမ်ၼႃႇၶႃႈ ၸဵပ်းၸဵပ်းတႅင်းတႅင်းၼႆ တၢင်ႇပွၵ်ႈၼႆ မႆႈၸဵပ်းၼႆ ပေႃးထၢၼ်ႇမိူၼ်မၢၵ်ႇၽိၵ်ႉ ထုၵ်ႇႁၢင်ႈၾႆးၸိူင်ႉၼႆ မၼ်းမႆႈမႆႈသႅပ်ႇသႅပ်ႇၸဵပ်းၸဵပ်းၶႃႈဢေႃႈ။ ဢေႃႈ တီႈဢၼ်ႁဝ်းၼင်ႈတဵင်ဝႆႉၼႆၶႃႈ။ ဢေႃႈ တီႈၵူၼ်ႈၶဵတ်ႇၼႆႉၼႃႇ။ ဢေႃႈ တီႈၵူၼ်ႈၶဵတ်ႇၼႆႉၶႃႈ ၵၼ်ႇတေႃးၶႃႈ။ ဢေႃႈ ပေႃးၸိူင်ႉၼႆၼႆ မၼ်းၸဵပ်းၵေႃႈ တွင်းပၼ်မၢတ်ႈပၼ်ယူႇၶႃႈ။ ဢေႃႈ မၼ်းၸႂ်ၵဝ်ပဵၼ်ဢၼတ်ႉတၼႆ တွင်းပၼ်ၼႆ ပေႃးႁဝ်းမႃးတူၺ်းတီႈၸႂ်ၵေႃႈ မၼ်းၸႂ်လီယူႇၶႃႈ။ မၼ်းယူႇၵေႃႉတီႈဝႆႉၶႃႈ။ မၼ်းမႃးသုၼ်ၵၼ် ၸႂ်ၵေႃႈဢမ်ႇသုၵ်ႉသၵ်ႉသင်ၶႃႈ။ ၵူၺ်းၼႃႇ ပေႃးႁဝ်းယူႇၸိူင်ႉၼႆ ဢသင်မိူၼ်ၶႃႈငႅၵ်ႈတၢင်းလင်ၸိူင်ႉၼႆ ၶႃႈၵႆႉဢဝ်တူဝ်မႃးတၢင်းၼႃႈၶႃႈဢေႃႈ။ ဢေႃႈ ၽိုၼ်ႉတႄႉ ဢမ်ႇလႆႈၽိုၼ်ႉၵဝ်ၶႃႈ။ မၼ်းပဵၼ်ထၢတ်ႈၾႆးၼၼ်ႉၼႃႇ ဢၼ်မၼ်းသႅပ်ႇမၼ်းမႆႈၼၼ်ႉ။ ဢေႃႈၶႃႈ။ မၼ်းတေလႆႈၺႃးၵူႈမဵဝ်းဢႃႈ။ မၢင်ပွၵ်ႈၼႆႉ မိူၼ်ၼင်ႇဢဝ်ပိူၼ်ႈၽၢတ်ႇမိတ်ႈထိူဝ်ဝႆႉလႄႈ ဢဝ်ၵိူဝ်ထုပ်ႉ ယဝ်ႉၵေႃႈ ဢဝ်မိူဝ်းႁၢင်ႈၾႆးၸိူင်ႉၼႆၼႃႇ။ ဢေႃႈၶႃႈ။ ၸဵပ်းမိူၼ်ၼၼ်ၶႃႈ။ မၼ်းပဵၼ်ထၢတ်ႈၾႆးၼၼ်ႉၼႃႇ။ ဢေႃႈၶႃႈ။ ဢေႃႈ ၼႆႉပဵၼ်ထၢတ်ႈၾႆးၵၼ် မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ။ ၶႃႈ တွင်းပၼ်ယူႇၶႃႈ။ ယိင်ႈလဵၵ်ႉၵေႃႈ ယိင်ႈၸဵပ်းဢႃႈၼၼ်ႉ။ မၼ်းဢမ်ႇၸႂ်ႈယႂ်ႇယႂ်ႇၼႃႇ မၼ်းလဵၵ်ႉၵေႃႈၸဵပ်းၶႃႈၼၼ်ႉ။ ၸႂ်ႈဢေႃႈၶႃႈ။ ၵွပ်ႈဝႃႈ မၼ်းပဵၼ်သၺ်ႇၺႃႇၼၶၼ်ႇထႃႇ ဢေႃႈ တုၵ်ႉၶႃႇၼၼ်ႉ။ ဢေႃႈၶႃႈ ဢေႃႈၶႃႈ။ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ဢေႃႈၶႃႈ ပေႃးမၼ်းပဵၼ်ဢၼိၸ်ႉၸၵေႃႈ ပဵၼ်တုၵ်ႉၶ ပဵၼ်ဢၼတ်ႉတႃႇ ပဵၼ်ထၢတ်ႈၾႆး။ ဢေႃႈၶႃႈ ဢေႃႈၶႃႈ။ ၶႅမ်ႉမႃးၼႃႇ လီဢႃႈ။ ဢေႃႈၶႃႈ ၸူမ်းၶႃႈ။ ဢေႃႈၶႃႈ ၸူမ်းၶႃႈ ၶတ်းၸႂ်ၶႃႈ။ ဢေႃႈ ပဵၼ်ႁိုဝ်။ ဝႆႈသႃၶႃႈ ၸဝ်ႈသြႃႇ။ ၸဵပ်းၵေႃႈၸဵပ်းယူႇၶႃႈ ၽိုၼ်ႉတႄႉ ဢမ်ႇလႆႈၽိုၼ်ႉဢိၵ်ႇၵၼ်ၶႃႈ။ ဢေႃႈ ၶႅမ်ႉယူႇၶႃႈ ပွၵ်ႈၼႆႉတႄႉ။ ၼႆၶႃႈ။ ၵေႃႈဢမ်ႇၽိုၼ်ႉၵေႃႈယဝ်ႉၼေႃႈ။ ပဵၼ်ႁိုဝ် မႄႈဢွၵ်ႇ။ ဝႆႈသႃၶႃႈ ၸဝ်ႈသြႃႇ။ မိူဝ်ႈတႄႇၸႃႉမႃးၼႆႉ ဝၼ်း 2-3 ဝၼ်းၼႆႉၵေႃႈ ပေႃးဝႃႈမၼ်းၼင်ႈၵေႃႈၸဵပ်း 2-3 ဝၼ်းၼႆႉၵေႃႈၸဵပ်း ၵေႃႈမၼ်းႁူၺ်ႇၵေႃႈ ပဵင်းလဵၵ်ႉလဵၵ်ႉႁေ ဝႆႈသႃၸဝ်ႈသြႃႇၶႃႈ။ ဢေႃႈ ၶႃႈတႄႉ တိုၵ်ႉမႃးၽိုၵ်းမႂ်ႇပီၼႆႉၵေႃႈ ဢၼတ်ႉတတႄႉၼေႃႈ။ ဢေႃႈ တႄႉၼႃႇ မိူဝ်ႈဝႃးတႄႉ ၶႃႈၵေႃႈဢူတ်းဢမ်ႇလႆႈၶႃႈ ပွႆႇလူင်းၵမ်း ဢၼ်ၽိုၼ်ႉတႄႉၶႃႈ ပဵၼ်ၽိုၼ်ႉၵဝ်ႇ လႄႈမိူဝ်ႈသိုၼ်းၵေႃႈ ပွႆႇလူင်းၵမ်း ဢၼ်ပွႆႇလူင်းဢႃႈ မၼ်းမိူၼ်ၵၼ်ၼႃႇ ပွႆႇလူင်းႁႂ်ႈယၢၼ်ၵၼ်။ မိူဝ်ႈၼႆႉလႄႈ ဢလူဝ်ႇၶႃႈ ဢူတ်း ဢူတ်း ဢူတ်းၼႆ တူင်ႉလႄႈတူင်ႉပၼ်မၼ်းယူႇၶႃႈ။ ပွႆႇလူင်းလႄႈ ဢလူဝ်ႇ ၸဵပ်းလိူဝ်ႁႅင်းၼႃႇၶႃႈ။ ဢေႃႈ ၶႂ်ႈၸဵပ်း ၼိုင်ႈတဵၼ်ႈၼိုင်ႈႁုတ်ႉ ၼိုင်ႈၸဵပ်း ၼိုင်ႈတဵၼ်ႈၼိုင်ႈၸဵပ်း။ ဢေႃႈ ဢမ်ႇၸႂ်ႈတူဝ်ၵဝ်လူးၼႆ ပဵၼ်တူဝ်ဢၼတ်ႉတၵဝ်လူးၼႆ ၼႆၵေႃႈ ၶႃႈၵေႃႈပူၼ်ႉၸိူင်ႉၼႆၵေႃႈ ၶႃႈၵေႃႈပွႆႇမၼ်းၸဵပ်းႁေၵေႃႈ မၢင်ၵမ်းၵေႃႈဝၢင်းၵႂႃႇ မၢင်ၵမ်းၵေႃႈ တူဝ်လႆႈၼိုင် ၸိူင်ႉၼႆလႆႈၼိုင်ယူႇဢေႃႈ။ ဝၢင်းလႆႈၶႃႈ ဝၢင်းလူင်းၵေႃႈ မိူၼ်ၼႆ ၶႂ်ႈယိူၼ်ႉလႆႈမႃးဢေႇတေႃႇဢေႃႈ။ မၼ်းၶႂ်ႈပဵၼ်သင်ၵေႃႈယဝ်ႉဢႃႈ။ ၼႂ်းၵႄႈဢၼ်ႁဝ်းၸၢင်ႈတိုဝ်းၵမ်တြႃးၼႆႉ ယႃႇပေဝၢင်းၼၼ်ႉၵႄႈ။ ၸႂ်ႈဢေႃႈ။ ယႃႇပေဝၢင်း ယႃႇပေၽိုၼ်ႉၼၼ်ႉၼႃႇ လမ်ႇလွင်ႈၵႂႃႇပိူၼ်ႈ။ ၸႂ်ႈဢႃႈ။ မိူဝ်ႈသိုၼ်းတႄႉ ၶႂ်ႈႁပ်ႉလႆႈၵေႃႈယဝ်ႉ ဢမ်ႇႁပ်ႉလႆႈၵေႃႈယဝ်ႉ ဢတ်ႉတတႄႉ ဢၼတ်ႉတတႄႉ ဢမ်ႇႁူႉၵေႃႈ ဢမ်ႇပဵၼ်သင်။ ဢၼ်ၼင်ႈၼႆႉ လမ်ႇလွင်ႈၼႆႉပိူၼ်ႈ။ ၸႂ်ႈဢႃႈ။ ၶႃႈဝႃႈၵေႃႈ မိူဝ်ႈၼႆႉတႄႉ ၶႃႈၵေႃႈပွႆႇမၼ်းဢႃႈ ၶႂ်ႈၸဵပ်းၵေႃႈ ပွႆႇၸဵပ်းၼႆ ၶႃႈၵေႃႈဢူတ်းဢူတ်း ၵေႃႈၸဵပ်းဢဝ်ၵေႃႈ မၼ်းပဵၼ်သင် မၼ်းတၢႆ ၶႂ်ႈတၢႆၵေႃႈ ပွႆႇမၼ်းတၢႆလႃႈ ၶႃႈၵေႃႈဝႃႈၸိူင်ႉၼႆၵေႃႈ။ လီဢႃႈ လီၼၼ်ႉၵေႃႈ။ ဢေႃႈ ဢၼ်ၼႆႉ လႆႈမႃးႁိုင်ယဝ်ႉလူး ဢမ်ႇၵူဝ်တၢႆဢႃႈၼေႃႈ။ ဢမ်ႇၵူဝ်တၢႆဢႃႈၶႃႈ။ ဢၼ်ၼႆႉ ဢမ်ႇပႆႇႁိုင်တိူဝ်ႉ။ ၸႂ်ႈဢေႃႈ။ 30 ပၢႆၵေႃႈယဝ်ႉၼေႃႈ။ တိုၵ်ႉၼုမ်ႇၶႃႈလူး ၶႃႈတႄႉ ဢမ်ႇၵူဝ်တၢႆဢႃႈ။ လၢႆပီယဝ်ႉ။ ဢမ်ႇၸႂ်ႈ ဢသၢၵ်ႈၵိူဝ်မိူဝ်ႈလဵဝ်။ ဢေႃႈ ဢၼ်ၼႆႉ 60 ပၢႆယဝ်ႉၼႆႉ ဢမ်ႇၵူဝ်တၢႆဢႃႈ။ ဢေႃႈ 60 ပၢႆလူး ဢမ်ႇၵူဝ်တၢႆဢႃႈ။ ဢၼ်ၼႆႉ ၵူဝ်တၢႆယူႇဢႃႈ။ ၶႃႈ ၶႂ်ႈတၢႆၵေႃႈ ပွႆႇတၢႆ ၶႂ်ႈၼိူဝ်ႉ ၶႂ်ႈႁႅင်ႈ ႁႅင်ႈၼင် ၶႂ်ႈၶၢတ်ႇ ၶၢတ်ႇဢဝ်ၶႃႈ တီႈၶႃႈ ပွႆႇၶၢတ်ႇဢႃႈ ၶႃႈဝႃႈ ၵေႃႈၼႆၵေႃႈ ၸဵပ်းၼမ်မႃးၵေႃႈ။ ၶႅမ်ႉဢႃႈ။ ၶႅမ်ႉၼႆၵေႃႈၶႃႈ။ ဝႆႈသႃၶႃႈ။ ၶႃႈၵေႃႈ ၸဵပ်းၵေႃႈၸဵပ်းယူႇ ၵေႃႈယူႇၸွမ်းမၼ်းလႆႈယူႇၼၼ်ႉၶႃႈ။ ဢေႃႈ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ၼႃႇ ဢမ်ႇၽိုၼ်ႉၼေႃႈ။ ဢမ်ႇၽိုၼ်ႉၶႃႈ။ ၶႅမ်ႉဢႃႈ။ တၢင်းၼႆႉၵေႃႈတၢင်ႇ တၢင်းၼႆႉၵေႃႈတၢင်ႇ ၵေႃႈယူႇယူႇ မၼ်းၵေႃႈတၢင်ႇၶိုၼ်ႈႁႃတီႈလဵဝ် ပေႃးမၼ်းၸဵပ်းၵေႃႈ ၶႃႈ ႁူႉလၢႆးမၼ်းဢဝ်ၼေႃႈ။ ၶႃႈ။ ပဵၼ်ႁိုဝ် မႄႈဢၢႆႈ။ ဝႆႈသႃၶႃႈ။ ၶႃႈၵေႃႈ ၸဵပ်းၸဵပ်းႁၢႆႁၢႆ ၸိူင်ႉၼႆယူႇဢႃႈ။ ယူႇၸွမ်းမၼ်းၵေႃႈ ဝူၼ်ႉပၼ်ၼႄ ပေႃးၸဵပ်းလၢႆမႃးၵေႃႈ ဝူၼ်ႉပၼ်ၼႄ ၶိုၼ်းဢူၼ်ႈၵႂႃႇၼႆၵေႃႈ ၶိုၼ်းပွၵ်ႈၸဵပ်းထႅင်ႈၵေႃႈ ၶိုၼ်းပွၵ်ႈတူၺ်းတွင်းဝႅင်ၼႆၵေႃႈ ဢူၼ်ႈၵႂႃႇၸိူင်ႉၼႆ ယူႇၸွမ်းလႆႈယူႇ ၽိုၼ်ႉၵႂႃႇ။ ၸဵပ်းလီယူႇၼေႃႈ။ ၸဵပ်းလီ ၸဵပ်းမၢၼ်ယူႇၼေႃႈ။ ၸဵပ်းလီယူႇ။ တူၺ်းတူၺ်း ပေႃးႁူႉ ၸဵပ်းလီယူႇ။ တၢင်ႇၵေႃႈ ၶွၼ်သၢႆႉ တၢင်ႇၶွၼ်ၶႂႃၵေႃႈလႆႈ ၶွၼ်ၶႂႃ တၢင်ႇၶွၼ်သၢႆႉၵေႃႈလႆႈ ၽႅဝ်ၼႆႉ လႆႈယူႇ မႃးဢဝ်လူင်း ဢဝ်ၽိုၼ်ႉၼႃႇ။ ၶႅမ်ႉဢႃႈ ၼႆႉ ၶႃႈ။ ပဵၼ်ႁိုဝ် ႁၼ်သင်ပေႃး။ ၶႃၸဵပ်း ၽၢႆႇသၢႆႉ ၶႃၸဵပ်းၼႆႉ ၵမ်းၵမ်းၽိုၼ်ႉ ၵမ်းၵမ်းၽိုၼ်ႉ ၵမ်းၵမ်းၽိုၼ်ႉၼႃႇ။ ၶႃၸဵပ်းၼႃႇ လႄႈဢၼ် ၸဵပ်းၵႂႃႇၸဵပ်းမႃး ဢမ်ႇႁူႉ လႄႈ ၼႆႉ ဢၼ်ၼႆႉၸဵပ်း ၼႆႉၵေႃႈၸဵပ်း မိုၼ်းႁၢပ်ႇ ပႅၵ်ႇ သဝ်ၶိုၼ်းၼေႃႈ။ ၸဵပ်းၵေႃႈၸဵပ်း ၶႃၼႆႉၵေႃႈၸဵပ်း ၶႂ်ႈ ယင်းသူႈ ၶႂ်ႈၶႃၼႆႉႁႃႉ ၽိုၼ်ႉလၢႆပွၵ်ႈ။ ႁႃႉ။ ၽိုၼ်ႉၵႂႃႇလၢႆပွၵ်ႈ ၽိုၼ်ႉလၢႆပွၵ်ႈ။ ႁႃႈပွၵ်ႈ။ ဢဝ်လူး။ ၽိုၼ်ႉႁႃႈပွၵ်ႈ။ ၽိုၼ်ႉလႆႈဢႃႈ ၽိုၼ်ႉလႆႈဢႃႈ။ ၽိုၼ်ႉလႆႈ။ ၽိုၼ်ႉလႆႈၵေႃႈ ယႃႇပေၽိုၼ်ႉၵႃႈ။ ၽိုၼ်ႉၵေႃႈလႆႈယူႇမိူဝ်ႈ ၽိုၼ်ႉၵေႃႈလႆႈယူႇၼႆႉ။ ၽိုၼ်ႉလႆႈ။ သူၽိုၼ်ႉ ယႃႇပေၽိုၼ်ႉ။ ယႃႇပေၽိုၼ်ႉၼႆႉ ဢမ်ႇလႆႈဢႃႈ၊ ယႃႇပေၽိုၼ်ႉဢႃႈ ဢမ်ႇလႆႈဢႃႈ။ ယႃႇပေၽိုၼ်ႉ မၼ်းၸဵပ်းမႃး ယႃႇပေၽိုၼ်ႉၼႆႉ ဢမ်ႇလႆႈဢႃႈ။ ဢူတ်းဢဝ် ဢမ်ႇလႆႈဢႃႈ။ ဢူတ်းဢဝ် ဢူတ်းၸၢင်ႈၽိုၼ်ႉယူႇလႃႈ။ ယႃႇပေၽိုၼ်ႉဢႃႈ၊ ပေႃးဝႃႈမၼ်းၽိုၼ်ႉၼႆ မၼ်းၸဵပ်း တီႈၼႆႈၼႆႉ မၼ်းၸဵပ်း။ ဢၼ်သူၽိုၼ်ႉၵႂႃႇၽိုၼ်ႉမႃး ၸဵပ်းဢိူဝ်ႈ၊ တီႈၼႆႈၸဵပ်းဢိူဝ်ႈ။ ပေႃးသူဢမ်ႇၽိုၼ်ႉၼႆ မၼ်းၸဵပ်း တီႈၼႆႈၼႆႉ မၼ်းတေၸဵပ်းတီႈၼႆႈၵူၺ်း။ ဢေႃႈၶႃႈ။ ၵွပ်ႈပိူဝ်ႈ ပေႃးမၼ်းၸဵပ်းၶႃမႃး သူဢမ်ႇဢူတ်းလႆႈလူး ၼေႃႈ။ သူဢမ်ႇယိူၼ်ႉလႆႈ သူၽိုၼ်ႉ။ ပေႃးသူၽိုၼ်ႉ ပေႃးသူၼင်ႈၵႂႃႇၵမ်း မၼ်းမႃးၸဵပ်းတီႈၼႆႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈသူၽိုၼ်ႉၼႆ မၼ်းၸဵပ်းတီႈၼႆႈ။ ပေႃးသူဢမ်ႇၶႂ်ႈၸဵပ်းတီႈၼႆႈ သူယႃႇပေၽိုၼ်ႉၼႃႇ။ ပေႃးဢမ်ႇၽိုၼ်ႉၵေႃႈ မၼ်းဢမ်ႇၸဵပ်းဢႃႈ၊ တီႈၼႆႈဢမ်ႇၸဵပ်းဢႃႈ။ ဢေႃႈၶႃႈ။ ၵေႃႈဢမ်ႇပဵၼ်တြႃးႁၢင်ႈဢႃႈ၊ ပဵၼ်ယႃႈသႄးႁၢင်ႈဢဝ်လူး ၼေႃႈ။ တြႃးၵေႃႈတေႁၢင်ႈဢၼ်ၼႆႉ ပဵၼ်ႁိုဝ်ၽွင်ႈပေႃႈ။ ဢေႃႈ။ ၶႃႈ တီႈဝၼ်းၼိုင်ႈဝၼ်းသွင်ၼႆႉ ဢမ်ႇပေႃးၸဵပ်းၶႃႈ။ ဢေႃႈ လႆႈယူႇၶႃႈ။ မိူဝ်ႈသၢမ်သီႇၼႆႉမႃးၸူး ဢူဝ်ႈ ဢူၼ်းလႆႈဢႃႈ ၽိုၼ်ႉမၼ်းလႆႈ ပေႃးမၼ်း လူၵ်ႈၵဝ်ႇၸဵပ်းမႃးၼႆႉ မၼ်းၶၢမ်ႇဢူၼ်းလႆႈဢႃႈ။ ဢၼတ်ႉတ ၶိုဝ်းၵေႃႈမၼ်းလႆႈ ဢတႃႉမၼ်းႁႅင်းၼႃႇ။ ၶႅၼ်းလိူဝ်တီႈ မိူဝ်ႈၼႆႉၼႆႉ ၶႅၼ်းၼႆႉၼႆႉ မိူဝ်ႈၼႆႉၼႆႉ ၶႅၼ်းလိူဝ်တႃႈၶီႈလဵၵ်းဢိတ်းၼိုင်ႈယဝ်ႉ။ မူတ်းၸဵပ်းလႆႈမိူဝ်ႈၼႆႉၼႆႉ။ မိူဝ်ႈတႃႈၶီႈလဵၵ်းဢႃႈ တီႈၼႆႈၼႆႉ တီႈတႃႈၶီႈလဵၵ်း ၼႃႇလိူဝ်ယဝ်ႉ။ မိူၼ်ၵၼ်ၼႃႇ တႃႈၶီႈလဵၵ်း တီႈၼႆႈ ၶႅၼ်းၼႆႉၼိုင်ႈယဝ်ႉ။ ၶႅၼ်းၼႆႉၼိုင်ႈ တၢင်းၼႆႉၼႃႇ။ မၼ်းလူဝ်ႇၽိုၵ်းႁႃဢဝ်ၼၼ်ႉၼႃႇ။ ၶႃႈ။ ပေႃးဝႃႈမၼ်းၽိုၼ်ႉလႆႈ မၼ်းလီလိူဝ်ပိူၼ်ႈဢႃႈ။ ပေႃးဝႃႈဢူၼ်းလႆႈၵေႃႈ မၼ်းၵေႃႈမေႃႁၢႆ။ မိူဝ်ႈၼႆႉ မီးလၢႆၵေႃႉ ၶဝ်ပဵၼ်လူၵ်ႈၵဝ်ႇ ၶဝ်မႃးၼင်ႈတြႃးႁၢႆ ၶဝ်မီးၼမ်ၼႃႇ။ မိူဝ်ႈၼႆႉ လႆႈၶႅၼ်းမႃး။ မၼ်းပဵၼ်လိူတ်ႈလူမ်းတၢင်းၼႂ်းႁဝ်းႁဵတ်းၼႆႉ။ မိူဝ်ႈၼႆႉၶႃႈ။ လီဢႃႈ။ ပဵၼ်ႁိုဝ်ၵေႃႈ ပဵၼ်ႁိုဝ်ၽွင်ႈ။ မႆႈသႃႇ ဢဝ်ၶႃႈ ပိုၼ်ႉၵေႃႈ မၼ်းဢႅဝ်ၼႆႉ ႁဵတ်းဢီႈ ဢႅဝ်ၸဵပ်း။ ဢဝ် ဢူၼ်ႈၶႂ်ႈလႆႈ ၶႂ်ႈၼိုင်ၸႂ်ၽိုၼ်ႉၼႆႉ ၶၢမ်ႇၽိုၼ်ႉဢဝ် ၽိုၼ်ႉၵေႃႈလႆႈ ဢၼ်ၼၼ်ႉၽိုၼ်ႉဢႃႈ ဢၼ်ၼၼ်ႉဢႅဝ်ၼႆႉ။ ပေႃးဢမ်ႇၶႂ်ႈဢႅဝ်ၸဵပ်းၼႆ ဢဝ်ၶႃတၢင်ႇဢႃႈ မၼ်းၸဵပ်း။ ဢဝ်ၶႃတၢင်ႇဢႃႈ။ ဢဝ်တၢင်ႇၶိုၼ်ႈသုင်ၼေႃႈ။ ပေႃးၶႃတၢင်ႇမၼ်းၸဵပ်းဢႃႈ။ မၼ်းတၢင်ႇလႆႈတၢင်ႇ မၼ်းတၢင်ႇသုင်မိူၼ်ၸဝ်ႈဝႃႈၼၼ်ႉၼႃႇ။ ပေႃးမၼ်းတၢင်ႇသုင်ၼႆႉ မၼ်းၸဵပ်းဢႃႈ ဢႅဝ်ၼႆႉ။ မၼ်းမႃးတီႈၼႆႈမူတ်းယဝ်ႉၼႃႇ။ ဢႅဝ်လႄႈ ၸဵပ်းၸဵပ်းဢႃႈ ဢူတ်းလႆႈ ငဵင်ၵေႃႈငဵင်ဝႆႉၵေႃႈ ၽိုၼ်ႉၶဝ်။ ပေႃးဢမ်ႇၶႂ်ႈဢႅဝ်ၸဵပ်းၵေႃႈ လူဝ်ႇတၢင်ႇဢၼ်ၼၼ်ႉ မၼ်းၸဵပ်းဢႃႈ။ ဢဝ်ႁဵတ်းမိူၼ်ၸဝ်ႈတူၺ်းၵၼ်။ ၸၢမ်းတူၺ်း။ ၸၢမ်းတူၺ်းဢႃႈ။ ၼႆႉ မၼ်းၸဵပ်းသင် ဢၼ်ၶႃၼႆႉၸဵပ်း ဢူတ်းလႆႈယူႇ။ ဢႅဝ်ၼႆႉ ၸဵပ်းမူတ်းလႆႈ။ ပေႃးတၢင်ႇသုင်ၸဵပ်းဢႃႈ။ ၶႃႈ။ တၢင်ႇမႃးတၢင်းၼိူဝ်ၼႆႉ။ တၢင်ႇမႃးသၼ်ၶႃၽိၼ်ႇတူၺ်းၼေႃႈ။ တၢင်ႇမႃးတီႈ ငဝ်ႈၶႃသၼ်။ ၶႃႈ။ တီႈၼႆႈမၼ်းၸဵပ်းဢႃႈ ဢႅဝ်ၼႆႉႁၢႆဢႃႈ။ ဢလူဝ်း ဢူတ်းၼုမ်ႇလႆႈယူႇ ငဵင်ပႆ ငဵင် ႁဵတ်းလီယူႇၼႆႉ ၽိုၼ်ႉ ၽိုၼ်ႉ။ ၽိုၵ်းပႆလွႆးလွႆးၼေႃႈ ၵႃႈမႃးႁဵတ်းပီၼႆႉၵႃႈၼေႃႈ။ ၵႃႈၽိုၵ်းႁဵတ်းၵႃႈၼေႃႈ။ ပီဢွၼ်တၢင်းၵႃႈၼေႃႈ။ မၼ်းတေၵွႆႈပွင်ႇမႃးလွႆးလွႆး ပဵၼ်ႁိုဝ်ၸဝ်ႈ။ ဝႆႈသႃၶႃႈ။ ၼေႃႈ။ ၶႃႈၼႆႉ မွင်းၼႆႉ မႃးၼင်ႈၼႆႉ ၸဵပ်းၼႃႇၶႃႈ။ ၸႃႉ မိူဝ်ႈၽွင်းၼႆႉ ဝၼ်းၼႆႉ လႆႈႁပ်ႉလႆႈမႃးၶႃႈ။ မိူၼ်တင်းၼႆႉ ပေႃးႁပ်ႉလႆႈ။ ပေႃးႁပ်ႉလႆႈၼေႃႈ။ ဢေႃႈ ၸဵပ်းႁႅင်းဝႆႉ။ ၵေႃႈၼႆ ႁူႉႁပ်ႉမႃးၼေႃႈ။ ဢေႃႈ ႁပ်ႉမႃးၶႃႈ။ ၶႅမ်ႉဢႃႈ မၼ်းလူဝ်ႇပွင်ႇၼႆႉ ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးမၼ်းႁပ်ႉလႆႈ ႁပ်ႉလႆႈၵေႃႈ မၼ်းၵေႃႈၸဵဝ်း မိူၼ်ပိူၼ်ႈဢဝ်ၼမ်ႉဝိုတ်ႉမႃးပၼ်ႁဝ်းၼၼ်ႉၼႃႇ။ ပေႃးႁဝ်းၵႆႉတုင်းၵေႃႈ မၼ်းၵႆႉတဵမ်မၼ်းၼႃႇၼေႃႈ။ ဢေႃႈၶႃႈ။ ပေႃးပိူၼ်ႈဢဝ်ၼမ်ႉမႃးပၼ်ႁဝ်း သမ်ႉဢဝ်ပႅတ်ႈလႄႈ မၼ်းတဵမ်ႁႂ်ႈပွၵ်ႈၼၼ်ႉၼႃႇ။ ဢေႃႈၶႃႈ။ ဢၼ်ႁပ်ႉၼႆႉ ဢၼ်ႁပ်ႉပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၸဵဝ်းႁပ်ႉၼႆၵေႃႈ မၼ်းၸဵဝ်းတဵမ်မိူၼ်ၼၼ်။ ၸဵပ်းၵေႃႈမိူၼ်ၵၼ်လႃႈ။ ဢေႃႈၶႃႈ။ ဝႅတ်ႉ ပွၵ်ႈၼႃႈၼေႃႈ ပဵၼ်ႁိုဝ်။ ဝႃႈ ဢၼ်ႁဝ်းၵေႃႈႁူႉယူႇလူး။ ႁႃႉ။ ၸဵပ်းၼႆႉ ၸဵပ်းၼႃႇ ၸဵပ်းသုတ်းထီးယူႇ။ ၸဵပ်းသုတ်းထီး တႄႇဝႃႈ ဢမ်ႇၽိုၼ်ႉၼႃႇၵေႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ လဵဝ် မၼ်းမီးတီႈဝႃႈ တၢင်ႇသုင်ဢိူဝ်ႈၼေႃႈ၊ တၢင်ႇဢဝ်လူးၼေႃႈ၊ တၢင်ႇသုင်တိၵ်းတိၵ်းဢႃႈ၊ မႅၼ်ႈလီၸဵဝ်းမႃးဝႆးၼႃႇ။ ၸႂ်ႈၼေႃႈ။ ဢဝ် ပွၵ်ႈတၢၼ်း တူဝ်ပွၵ်ႈတၢၼ်းၼေႃႈ ပွၵ်ႈဝၢႆးဢိတ်းၼိုင်ႈ။ တွၼ်ႈဝၢႆးပွၵ်ႈၼႆႉ ပဵၼ်ႁိုဝ်။ ဢေႃႈ မိူၼ်ၶႃႈပွၵ်ႈတၢၼ်းၼႆႉ တေၸႃႉမႃးၼႆႉ မၼ်းၶႂ်ႈလိူဝ်ႁႅင်းၼိုင်ႈ လိူဝ်ႁႅင်းမိူၼ်ၸိူင်ႉႁိုဝ် ၶီႈတိူဝ်ႇၼမ်ႉလၢႆးမၼ်းဢွၵ်ႇမႃး ဢမ်ႇၶၢတ်ႇသၢႆၼႃႇ ၸဝ်ႈၸၢၼ်းၼႆႉ။ သမ်ႉၶိုၼ်း ဢူဝ်ႈ ၶႂ်ႈၸဵပ်း ၶႂ်ႈၼၢဝ်ယုၵ်ႉၼၢဝ်ယၢၵ်ႇၼႆႉ။ တေႃႈဝႃႈ ၶႃႈၵေႃႈမႃးၼင်ႈတြႃးၼႆႉ ၶႃႈၵေႃႈတူၺ်းမၼ်းမၼ်းမႅၼ်ႈမႅၼ်ႈ တူၺ်းမၼ်းၼင်ႇဝႃႈ မၼ်းမႃးၸိူင်ႉၵေႃႈတူၺ်းၸိူင်ႉၼၼ် မႃးၸိူင်ႉၵေႃႈတူၺ်းၸိူင်ႉၼၼ် ဢၼ်လႂ်မႃးၵေႃႈတူၺ်းဢၼ်ၼၼ်ႉၼႃႇ ဢၼ်ၼၼ်ႉမႃးၵေႃႈပတ်ႉဢၼ်ၼၼ်ႉ ၸိူင်ႉၼႆၵူၺ်း ၸဝ်ႈၸၢၼ်းဝႃႈ။ ပေႃးၵေႃႈ လွင်ႈဢၼ်တီႈထရမၢၼ်းၼႆႉ တႄႉၼႆႉ မၼ်းၼမ်ႉပုၵ်ႉၼႃႇ ဢွၵ်ႇမႃး ပေႃးဢမ်ႇၶၢတ်ႇသၢႆၼႆႉ။ တေႃႈဝႃႈ ဢၼ်ၼၼ်ႉဝႃႈၼၼ်ႉၼႃႇ ၸႂ်ႈၸိုဝ်ႈ ပေႃးဝႃႈ ၵူၼ်းၼၢင်းၵေႃႈ ပဵၼ်ၸိုဝ်ႈပဵၼ်ၼႆၵေႃႈ ဢၼ်ၼၼ်ႉမႃးႁႅင်းၵေႃႈ တူၺ်းမၼ်းၵႂႃႇ လႄႈ မႃးလွႆးၵေႃႈ တူၺ်းမၼ်းၵႂႃႇ ပေႃးမၼ်းမႃးတူၺ်းတီႈႁူးလင်ၼႆ ၼႆတီႈၵၼ်ၼႃႇ ၸဝ်ႈၸၢၼ်းဝႃႈ။ ၸႂ်ႈၸိုဝ်ႈ မၼ်းပေႃးပဵၼ်မႃးလူး မၼ်းပေႃးမႃးၵေႃႈ မၼ်းသမ်ႉဢမ်ႇႁၢႆၼၼ်ႉၼႃႇၶႃႈ မၼ်းယူႇၵၼ်တႄႉၼိုင်ႈ သမ်ႉႁၢႆတႄႉၼၼ်ႉၼေႃႈ။ မိူဝ်ႈမႃးမႂ်ႇမႂ်ႇ လိူဝ်ၸႂ်ၼေႃႈ။ ဢေႃႈ မႃး 4-5 ဝၼ်းၼေႃႈ သဵင်ၶႅမ်ႉမႃးလူးၼႃႇ။ ဢေႃႈ ႁၢႆယဝ်ႉၼေႃႈ။ ဢေႃႈ သႃႇထု ၼမေႃး တသ်ႉသ ဝႃႈတြႃးယႃၼၼ်ႉ။